မႂ်ႇသုင်ၶႃႈ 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 ပေႃႈမႄႈပီႈၼွင်ႉၶဝ် ၽူႈထွမ်ႇငိၼ်းၶဝ် ၵူႈၵေႃႉၵူႈၵူၼ်းၶႃႈ မႂ်ႇသုင်ၶႃႈ။ မိူဝ်ႈၼႆႉ ႁဵတ်းၶဝ်ႈယႃႇၵူႈ ၼၢၼ်းတၼ်း ၼႃႇ ၼၢၼ်းတၼ်း ၼၢၼ်းလႆႈမႃးလၢတ်ႈတေႃႇ ၼၢၼ်းလႆႈမႃးႁူပ်ႉ ၼၢၼ်းလႆႈမႃးႁၼ် ၼႃႇ။ မိူဝ်ႈၼႆႉ ႁဵတ်းၶဝ်ႈယႃႇၵူႈ တႃႇတေလူႇလိူၼ်သၢမ်မူၼ်း ၼႂ်းၽုၵ်ႈၸဝ်ႉၸဝ်ႉ ၼႃႇ။ ၼႂ်းၽုၵ်ႈၸဝ်ႉၸဝ်ႉၼႆႉ ပိူၼ်ႈၵေႃႈလူႇၶဝ်ႈယႃႇၵူႈ မိူဝ်ႈၽုၵ်ႈၼႆႉ လိူၼ်သၢမ်မူၼ်း ၼႃႇ။ ပေႃးၽႂ်လႆႈၵႂႃႇလူႇၵႂႃႇတၢၼ်း မိူဝ်ႈၽုၵ်ႈၼႆႉ ပဵၼ်သထေး ၼႃႇ။ မိူဝ်ႈၽုၵ်ႈၼႆႉ လိူၼ်သၢမ်မူၼ်း ပေႃးၽႂ်လႆႈလူႇလႆႈတၢၼ်း မိူဝ်ႈၽုၵ်ႈၼႆႉ ပဵၼ်သထေး ၼႃႇ။ ပေႃးၽႂ်လႆႈလူႇလႆႈတၢၼ်း မိူဝ်ႈၽုၵ်ႈၼႆႉ ပဵၼ်သထေး။ ဝၼ်းၸဝ်ႈဢုပၵုတ်ႈ မႃးၶျွတ်ႈၽီၶျွတ်ႈၵူၼ်း ၼႃႇ မိူဝ်ႈၽုၵ်ႈၼႆႉၼႃႇ။ ပေႃးၽႂ်မီးၸဝ်ႈဢုပၵုတ်ႈၵေႃႈ ဢဝ်ၶဝ်ႈယႃႇၵူႈ ႁႂ်ႈလူႇၸဝ်ႈဢုပၵုတ်ႈ ယွၼ်းသူးႁႂ်ႈပဵၼ်သထေးၼႆၼႃႇ။ ယွၼ်းသူးသင်ၵေႃႈလႆႈ ဢိူဝ်ႈ ယွၼ်းသူးသင်ၵေႃႈလႆႈဢႃႈ။ ပေႃးပဵၼ်ၵူၼ်းသိုၵ်းၵေႃႈ ယွၼ်းသူးႁႂ်ႈ လွတ်ႈၽေးလွတ်ႈယၢၼ်ႇ ၽေးၵၢင်းယၢၼ်ႇၵၢင်း ႁဵတ်းၵၢၼ်ႁဵတ်းငၢၼ်း ၶိုၼ်ႈယႂ်ႇမႂ်ႇသုင် ႁဵတ်းသင်ၵေႃႈ ႁႂ်ႈယွၼ်းႁႂ်ႈပေႉပိူၼ်ႈ ပိုင်ႈၵုင်ႇပႃႇရမီႇ ၸဝ်ႈဢုပၵုတ်ႈ မႃးၸွႆႈၵူႈၶိင်ႇၵူႈယၢမ်း ၵူႈဝၼ်းၵူႈလိူၼ်ၵူႈပီၶႃႈ။ ၼႂ်းၵႃႈဝၼ်းတႃႇမိူဝ်းၼႃႈ ႁဵတ်းသင်ၵေႃႈႁႂ်ႈဢွင်ႇၶႃႈ ႁဵတ်းသင်ၵေႃႈႁႂ်ႈပေႉပိူၼ်ႈၶႃႈ ဝႃႈၸိူင်ႉၼႆၼႃႇ။ ပေႃးပဵၼ်ၵူၼ်းႁဵတ်းၵၢၼ်မိူင်းၵေႃႈ ပေႃးပဵၼ်ၵူၼ်းႁႃငိုၼ်းႁႃၶမ်း ႁႃၵၢၼ်မၢၵ်ႈမီးၵေႃႈ သူးတွင်းဝႃႈ ႁႂ်ႈၶႃႈၵႃႉၵႃႉၶၢႆ ၵႂႃႇတၢင်းလႂ်ၵေႃႈလွတ်ႈ ၵႂႃႇၵေႃႈလွတ်ႈၽေး မႃးၵေႃႈလွတ်ႈၽေး ယွၼ်းႁႂ်ႈသိုဝ်ႉလႆႈၶၢႆမျၢတ်ႈ ၵႃႉဢွင်ႇၶၢႆမၢၼ်ၶႃႈ ၵူႈၶိင်ႇၵူႈယၢမ်း ၵူႈမိုဝ်ႉၵူႈဝၼ်း ၵူႈလိူၼ်ၵူႈပီၶႃႈ။ ပိုင်ႈၵုင်ႇၸဝ်ႈဢုပၵုတ်ႈ မႃးၸွႆႈသေၵမ်းၶႃႈ မႃးၸွႆႈၶႃႈ ၵူႈၶိင်ႇၵူႈယၢမ်းၶႃႈ ၵူႈဝၼ်းၵူႈလိူၼ်ၵူႈပီၶႃႈ မႃးၸွႆႈၶႃႈ။ ၶႃႈႁဝ်းပိုင်ႈၵုင်ႇပႃႇရမီႇၸဝ်ႈၶႃႈ ၶႃႈၼပ်ႉထိုဝ်ၸဝ်ႈၶႃႈ ၸဝ်ႈဢုပၵုတ်ႈၶႃႈ။ ဝၼ်းလိူၼ်သၢမ်မူၼ်းၼႆႉ ပဵၼ်ဝၼ်းၸဝ်ႈဢုပၵုတ်ႈ မႃးၶျွတ်ႈၽီၶျွတ်ႈၵူၼ်း ႁႂ်ႈၵူၼ်းပဵၼ်သထေးၼၼ်ႉၼႃႇ ၵႂၢမ်းတႄႉတႄႉၼႆႉ ၵႂၢမ်းသိုဝ်ႈသိုဝ်ႈၼႆႉၼေႃႈ။ ၸဝ်ႈဢုပၵုတ်ႈၼႆႉ မျၢတ်ႈဢႃႈ ပေႃးပွႆးသင်ႇလွင်းၼႆႉၼႃႇ ပေႃးဢမ်ႇပၢင်းၸဝ်ႈဢုပၵုတ်ႈ မႃးၼင်ႈဝႆႉ ပေႃးၼႆတႄႉ ၽူၼ်ယႃႉ ၽူၼ်ယႃႉ လူမ်းယႃႉၼႃႇ။ ပေႃးႁဵတ်းပွႆးယႂ်ႇငၢၼ်းလူင် ပွႆးလူႇပွႆးတၢၼ်း ပွႆးပုတ်ႉထ ထမ်ႇမ သင်ႇၶၼႆႉ ပေႃးႁဵတ်းတၢင်းလူႇတၢင်းတၢၼ်းၼႆႉ ပိူၼ်ႈလႆႈပၢင်းၸဝ်ႈဢုပၵုတ်ႈမႃးႁေ မႃးႁဵတ်းႁေႃဝႆႉႁေ ၽႆးတဵၼ်းပိူၼ်ႈပၼ်ဝွတ်ႇႁေပွၵ်ႈၼႃႇ။ ပေႃးပွႆးဢမ်ႇပႆႇယဝ်ႉ ပေႃးပွႆးဢမ်ႇပႆႇယဝ်ႉၼႆ ပိူၼ်ႈပၼ်ဝွတ်ႇႁေပွၵ်ႈ ၽႆးတဵၼ်းၼၼ်ႉ ပိူၼ်ႈတႆႈတဵၼ်းဝႆႉတႃႇသေႇ။ ၸဝ်ႈဢုပၵုတ်ႈၼႆႉ ပႂ်ႉပၼ် ၽူၼ်ၵေႃႈဢမ်ႇယႃႉ လူမ်းၵေႃႈဢမ်ႇယႃႉ တေႃႇထိုင်ပွႆးပေႃးယဝ်ႉဢိူဝ်ႈ။ ပွႆးသင်ႇလွင်းၵေႃႈပိူၼ်ႈပၢင်း ပွႆးထမ်းၵေႃႈပိူၼ်ႈပၢင်း ပွႆးလူႇပွႆးတၢၼ်းၼႆႉ ဢၼ်ပွႆးၽြႃး တြႃး သင်ႇၶႃႇ ပွႆးရတၼႃႇသၢမ်ပႃး ဢၼ်ထွတ်ႈဢၼ်မျၢတ်ႈၼႆႉလႄႈ ပေႃးႁဵတ်းပွႆးသင်ၵေႃႈ ပိူၼ်ႈပၢင်းတႄႉတႄႉ ၸဝ်ႈဢုပၵုတ်ႈၼႆႉ ပိူၼ်ႈပၢင်းမႃးဝႆႉတႄႉတႄႉၼႃႇ။ ပိူၼ်ႈၵႂႃႇၽိတ်ႈပၢင်းမႃးႁေ ပိူၼ်ႈမႃးႁဵတ်းႁေႃႁေ ႁဵတ်းႁေႃႁေ ၶတ်းၽယႃႇၸမၢတ်ႈႁေ ၵွပ်ႈၼေႃႇၵူၺ်ႈၼေႃႇဢွႆႈႁေ လွမ်ႉႁူဝ်ႉႁေ ပိူၼ်ႈပၼ်ၽႂ်ၶဝ်ႈ။ ၵူၼ်းဢၼ်ၶဝ်ႈမီးၵေႃႉလဵဝ်ၵူၺ်း မီးပူႇပၢၼ်းတၵႃႇ ဢၼ်ၵႂႃႇပၢင်းမၢင်းၼၼ်ႉၼႃႇ မီးပူႇၸၢၼ် ပူႇၵျွင်းၼႃႇ ၵေႃႉၵႂႃႇပၢင်းမၢင်းၼၼ်ႉတႄႉ ၶဝ်ႈလႆႈဢွၵ်ႇလႆႈတႃႇသေႇ။ ပေႃးဝႃႈလူဝ်ႇလုမ်းလႃး လူဝ်ႇပုတ်ႈၼမ်ႉ လူဝ်ႇလူႇၼမ်ႉ လူဝ်ႇလူႇမွၵ်ႇ လူဝ်ႇလူႇၶဝ်ႈသွမ်းတေႃႇ ဢေႃႇၸႃႇဢႃႇႁႃႇရ တၢင်းၵိၼ်တၢင်းယမ်ႉ လွင်ႈလူႇတၢင်းတၢၼ်းၼၼ်ႉ ပိူၼ်ႈလႆႈလူႇလႆႈတၢၼ်းၶႅမ်ႉၶႅမ်ႉၼႃႇ။ ပေႃးၵႂႃႇႁဵတ်းပွႆးႁဵတ်းလၢမ်းၼႃႇ ႁဵတ်းပွႆးသင်ႇလွင်းၵေႃႈလႆႈ ႁဵတ်းပွႆးလူႇပွႆးတၢၼ်း ပွႆးၸႃႇၵ ပွႆးထမ်းၵေႃႈလႆႈၼႃႇ။ ပိူၼ်ႈပၢင်းၸဝ်ႈဢုပၵုတ်ႈမႃးပႂ်ႉ ပေႃးႁဵတ်းႁေႃပၼ်ၼႃႇၼႆ ၶတ်းၽယႃႇၸမၢတ်ႈႁေ ၵွပ်ႈၼေႃႇၵူၺ်ႈၼေႃႇဢွႆႈ ၸဝ်ႈဢုပၵုတ်ႈပႂ်ႉပၼ် ၽူၼ်ၵေႃႈဢမ်ႇယႃႉ လူမ်းၵေႃႈဢမ်ႇယႃႉၼႃႇ ႁဵတ်းပွႆးတေႃႇပေႃးယဝ်ႉၼႃႇ။ ဢၼ်ၼႆႉၵေႃႈ မိူဝ်ႈၽုၵ်ႈၼႆႉ ပဵၼ်ဝၼ်းၸဝ်ႈဢုပၵုတ်ႈၶႃႈ။ ပေႃႈမႄႈပီႈၼွင်ႉၶဝ် ၽူႈထွမ်ႇငိၼ်းၶဝ် ၵူႈၵေႃႉၵူႈၵူၼ်း ဢဝ်ငိုၼ်းႁႂ်ႈၵႂႃႇယွတ်ႇၼႂ်းတူႈတီႈၵျွင်းၼႃႇ မိူဝ်ႈၽုၵ်ႈၼႃႇ လဵၼ်ဝၢတ်ႇ လဵၼ်ဝၢတ်ႇၼၼ်ႉၼႃႇ လဵၼ်ဝၢတ်ႇၼၼ်ႉၼႃႇ ၵဵပ်းဝႆႉၶမ်ႈၼႆႉ ၵမ်းပေႃး 1 မူင်း 2 မူင်း ၵႂႃႇယွတ်ႇလႄႈဝႃႈ ပိူၼ်ႈၼွၼ်း ၶမ်ႈၼႆႉ ပိူၼ်ႈၼွၼ်းတင်းၶိုၼ်း။ တီႈၵျွင်းၼႆႉ ပိူၼ်ႈတေသုတ်ႇမုၼ်းၶၢမ်ႈပီၼႃႇ၊ ၵႂၢမ်းထႆးဝႃႈ သုတ်ႇမုၼ်းၶၢမ်ႈပီ၊ တၢင်းတႆးႁဝ်းတေဝႃႈ ဝႃႈ လွတ်ႈၵႃႇထႃႇၼႃႇ၊ လွတ်ႈၵႃႇထႃႇ ဝႆႈၽြႃးပဵၼ်ၸဝ်ႈၼႆႉ ပိူၼ်ႈဝႆႈဢဝ်တင်ႈတႄႇ 12 မူင်းၼႆႉ။ မိူဝ်းတေႃႇထိုင် 1 မူင်းပၢႆပၢႆပုၼ်ႉၼႆႉ ပိူၼ်ႈၸင်ႇၵွႆႈပေႃး။ ပိူၼ်ႈတင်ႈတႄႇ 11 မူင်းၶိုင်ႈ 11 မူင်းၶိုင်ႈ 12 မူင်း တေႃႇထိုင် 1 မူင်းၼႃႇ ပိူၼ်ႈဝႆႈၽြႃး ပိူၼ်ႈဝႃႈ ဝႆႈၽြႃးၶၢမ်ႈပီၼႆဝႃႈ။ ဝၼ်းလိူၼ်သၢမ်မူၼ်းၼႆႉ ပဵၼ်ဝၼ်းလမ်ႇလွင်ႈၼႃႇ ပဵၼ်ဝၼ်းလမ်ႇလွင်ႈတႄႉတႄႉၼႃႇ ပဵၼ်ဝၼ်းၶႅမ်ႉ ပဵၼ်ဝၼ်းလီတႄႉတႄႉၶႃႈ ၼေႃႈ ပဵၼ်ဝၼ်းၶႅမ်ႉတႄႉတႄႉ ပဵၼ်ဝၼ်းလီတႄႉတႄႉၶႃႈ ဝၼ်းလိူၼ်သၢမ်မူၼ်းၼႆႉၼႃႇ။ ဢဝ်ငိုၼ်းမဵတ်ႉဝၢတ်ႇၼႆႉ ၵႂႃႇယွတ်ႇၼႂ်းတူႈတီႈၵျွင်း ၵူႈၵေႃႉၵူႈၵေႃႉၼႃႇ။ ပေႃးဝၼ်းတိတ်ႉ ယွတ်ႇ 6 ဝၢတ်ႇၼႃႇ ဝၼ်းတိတ်ႉၼႆႉ 6 ဝၢတ်ႇၼႃႇ ဝၼ်းဢႃးတိတ်ႉ 6 ဝၢတ်ႇ 6 ပျႃးၼႃႇ 6 ပျႃး ဝၼ်းဢႃးတိတ်ႉ 6 ပျႃး ဝၼ်းဢႃးတိတ်ႉ 6 ပျႃး ဝၼ်းၸၼ် 15 ပျႃးၼႃႇ ဝၼ်းၸၼ်ၼႆႉ ယွတ်ႇ 15 ပျႃး ဝၼ်းဢင်းၵၢၼ်းၼႆႉ 8 ပျႃးၼႃႇ ဝၼ်းဢင်းၵၢၼ်း 8 ပျႃး ဝၼ်းပုတ်ႉ 17 ၼႃႇ ဝၼ်းပုတ်ႉၼႆႉ 17 ပျႃးၼႃႇ ဝၼ်းပုတ်ႉ 17 ဝၼ်းၽတ်း 19 ၼႃႇ ဝၼ်းၽတ်းၼႆႉ 19 ပျႃးၼႃႇ ဝၼ်းၽတ်းၼႆႉ 19 ၼႃႇ ဝၼ်းတိတ်ႉ ဝၼ်းၸၼ် ဝၼ်းဢင်းၵၢၼ်း ဝၼ်းပုတ်ႉ ဝၼ်းၽတ်းၼႃႇ ဝၼ်းၽတ်းယဝ်ႉ ဝၼ်းသုၵ်း ဝၼ်းသုၵ်းၼႆႉ 21 ပျႃးၼႃႇ ဝၼ်းသုၵ်း 21 ၼႃႇ 21 ပျႃး ဝၼ်းသုၵ်းၼႆႉ ဢဝ်ငိုၼ်းႁႂ်ႈၵႂႃႇယွတ်ႇၼႂ်းတူႈတီႈၵျွင်းၼၼ်ႉ ၼႂ်းတိုၵ်းတီႈၵျွင်းၼၼ်ႉ ပိူၼ်ႈဝႃႈ လူႇၵႃႈၼမ်ႉၵႃႈၾႆးၶႃႈၼႆ။ ၵႃႈၼမ်ႉၵေႃႈ ၼမ်ႉၸဝ်ႈသင်ႇၶႃႇၶဝ်လႆႈၸႂ်ႉ၊ ၵႃႈၾႆးၵေႃႈ ၾႆးသင်ႇၶႃႇၶဝ်လႆႈသၢႆလႅင်းၼႃႇ။ ၵုသူဝ်ႇယႂ်ႇ ပေႃးၵႂႃႇၵျွင်းၼႆႉ ၵႂႃႇလူႇၵႃႈၼမ်ႉၵႃႈၾႆးၼႆႉ ၵုသူဝ်ႇယႂ်ႇၼႃႇ။ ဢၼ်တီႈပိူၼ်ႈႁဵတ်းတိုၵ်းဝႆႉၼၼ်ႉ ပိူၼ်ႈတိုၵ်းလူႇၶၢမ်ႇငိုၼ်းၼၼ်ႉ ႁဝ်းဢဝ်ငိုၼ်းႁဝ်းၵႂႃႇသႂ်ႇၼႂ်းၼၼ်ႉၼႃႇ။ ဝၼ်းဢႃးတိတ်ႉ 6 ပျႃး၊ ဝၼ်းၸၼ် 15 ပျႃး၊ ဝၼ်းဢင်းၵၢၼ်း 8 ပျႃး၊ ဝၼ်းပုတ်ႉ 17 ၼႃႇ ဝၼ်းပုတ်ႉ 17၊ ဝၼ်းၽတ်း 19 ၼႃႇ ဝၼ်းၽတ်း 19၊ ဝၼ်းသုၵ်း 21 ၼႃႇ ဝၼ်းသုၵ်း 21 ပျႃး၊ ဝၼ်းသုၵ်း 21၊ ဝၼ်းသဝ် 10 ပျႃးၼႃႇ ဝၼ်းသဝ်ၼႆႉ 10 ၼႃႇ ဝၼ်းသဝ် 10 ပျႃး၊ ဝၼ်းလႃးႁူ ဝၼ်းလႃးႁူၼႆႉ 12 ပျႃးၼႃႇ ဝၼ်းလႃးႁူ 12 ပျႃးၼႃႇ။ ပေႃးလႆႈယွတ်ႇယဝ်ႉၼႆ ယွတ်ႇၼႂ်းတူႈလူႇၶၢမ်ႇယဝ်ႉၼႃႇ သူးတွင်းႁႂ်ႈပဵၼ်သထေးၼႃႇ။ သူၸဝ်ႈလႆႈပဵၼ်သထေး ၵူႈၵေႃႉၵူႈၵူၼ်းၼႃႇ။ ပေႃးသူၸဝ်ႈလႆႈလူႇလႆႈတၢၼ်း လိူၼ်သၢမ်မူၼ်းၼႆႉၼႃႇ သထေးတႄႉဢေႃႈ။ မိူဝ်ႈပီၵၢႆၼႆႉ လုင်းသႅၼ်ၼႆႉ ၼမ်းပိူၼ်ႈၵႂႃႇ ပိူၼ်ႈၵႂႃႇဝႆႈၽြႃး ဝႆႈၽြႃးၶၢမ်ႈၶိုၼ်း ၶမ်ႈၼႆႉ ၶမ်ႈၼႆႉ ပိူၼ်ႈၼွၼ်းၶမ်ႈၼႆႉ ၶမ်ႈၼႆႉ ပိူၼ်ႈဝႆႈၽြႃး တင်ႈတႄႇ 12 မူင်းၼႆႉ ဝႆႈ တေႃႇထိုင် 1 မူင်းၼႃႇ။ ပိူၼ်ႈဝႃႈ ဝႆႈၽြႃးၶၢမ်ႈၶိုၼ်း။ ပေႃးထိုင် 1 မူင်း မိူဝ်ႈၽုၵ်ႈၼႆႉ ပေႃး 1 မူင်းၼႆႉ ပဵၼ်မိူဝ်ႈၽုၵ်ႈယဝ်ႉဢႃႈ။ ပေႃးထိုင် 1 မူင်းၵေႃႈ ဢဝ်ငိုၼ်းၵႂႃႇသႂ်ႇၼႂ်းတူႈလူႇၶၢမ်ႇၼၼ်ႉၼႃႇ ဢဝ်သႂ်ႇၼႂ်းတိုၵ်းလူႇၶၢမ်ႇၼၼ်ႉၼႃႇ ဢဝ်ငိုၼ်းသႂ်ႇၼႂ်းတူႈလူႇၶၢမ်ႇႁေ သူးတွင်းႁေ ႁၢမ်းၶိုၼ်းသိုပ်ႇဝႆႈၽြႃးႁေ ၵႂႃႇလွင်းသွမ်းႁေ လွင်းသွမ်းၵေႃႈ ပိူၼ်ႈ ၵၢင်ၶိုၼ်းၼႆႉ ၸဝ်ႈသၢင်ႇၶဝ်ၵေႃႈတုင်း ၸဝ်ႈၸၢင်းၶဝ်ၵေႃႈတုင်း တီႈၵဵင်းမႆႇၼႆႉ ပိူၼ်ႈတုင်းတီႈၵျွင်း ဢၼ်တီႈၶူဝ် တၢင်းၵႂႃႇသၼ်ၽႃၵွႆၼၼ်ႉၼႃႇ ၼႃႇ တီႈႁိမ်းႁူဝ်ၶူဝ်ၼၼ်ႉ တၢင်းၵၢတ်ႇလူင်ၼၼ်ႉ ၼႃႇ ပိူၼ်ႈႁွင်ႉၵျွင်းၸဝ်ႈဢုပၵုတ်ႈၼႆႉ တီႈႁူဝ်ၵျွင်းမီးၼၵႃးႁႂ်ႈၼၼ်ႉ တၢင်းဢၼ်ႁဝ်းၵႂႃႇၵၢတ်ႇဝၼ်းသုၵ်းၼၼ်ႉၼႃႇ ၼႃႇ တၢင်းႁဝ်းလႆႈၵႂႃႇၵၢတ်ႇဝၼ်းသုၵ်းၼၼ်ႉ ၼၼ်ႉၼႃႇ ၵျွင်းၸဝ်ႈဢုပၵုတ်ႈၼၼ်ႉ ပေႃးၽႂ်ယူႇၵဵင်းမႆႇၵေႃႈ ၶမ်ႈၼႆႉ ပိူၼ်ႈၼွၼ်းၼႃႇ ပိူၼ်ႈၸိူဝ်းဢၼ်တၼ်းၼၼ်ႉ ပိူၼ်ႈၵႂႃႇဝႆႈၽြႃးၵၼ်ၼၼ်ႉၼႃႇ။ ပိူၼ်ႈဝႆႈၽြႃးတင်ႈတႄႇ 12 မူင်း ဝႆႈ တေႃႇထိုင် 1 မူင်း။ ပေႃးထိုင် 1 မူင်းၵေႃႈ ပိူၼ်ႈၶေႃႈယၢတ်ႇၼမ်ႉႁေ ၽႄမဵတ်ႉတႃႇႁေၼေႃႈ။ ပေႃးယၢတ်ႇၼမ်ႉၽႄမဵတ်ႉတႃႇၼႆႉ ပေႃး 1 မူင်းပၢႆၵေႃႈ ပိူၼ်ႈၵေႃႈလွင်းသွမ်းဢႃႈ။ ၸဝ်ႈသၢင်ႇၵေႃႈ တုင်းသွမ်းၵၢင်ၶိုၼ်း၊ မုၼ်ၸၢင်းၵေႃႈ တုင်းသွမ်းၵၢင်ၶိုၼ်း မိူဝ်ႈၼႆႉ ပိူၼ်ႈဝႃႈ ၸဝ်ႈဢုပၵုတ်ႈ မႃးတုင်းသွမ်းၼႃႇ။ မီးသင်ၵေႃႈလႆႈဢႃႈ၊ ၵမ်ႈၽွင်ႈၵေႃႈ ဢဝ်ၶဝ်ႈသွႆးဢေႃႇတေႃႇသႂ်ႇၵေႃႈလႆႈ၊ ၶဝ်ႈသွႆးဢေႃႇတေႃႇၵေႃႈလႆႈ၊ ဢဝ်ငိုၼ်းၵေႃႈလႆႈၼႃႇ၊ ပႃၵႃႇပွင်ၵေႃႈလႆႈၼႃႇ။ ပိူၼ်ႈဢဝ် ပိူၼ်ႈသႂ်ႇဢၼ်တီႈႁႅင်ႈႁႅင်ႈႁွင်ႈႁွင်ႈၼၼ်ႉၼႃႇ။ မၢင်ၵေႃႉၵေႃႈ လူႇၶဝ်ႈသၢၼ်ၼႃႇ၊ မၢင်ၵေႃႉၵေႃႈ လူႇၼမ်ႉၶူတ်ႇၼႃႇ၊ မၢင်ၵေႃႉၵေႃႈ လူႇၼမ်ႉသူမ်ႈၼမ်ႉဝၢၼ်ၼႃႇ၊ ပိူၼ်ႈၵေႃႈလူႇ ပေႃးလႆႈလူႇၼႆ လႆႈလူႇၼႆ ပဵၼ်သထေးၼႃႇ။ ပေႃးလႆႈလူႇမိူဝ်ႈၼႆႉ ပဵၼ်သထေး။ မိူဝ်ႈၼႆႉပဵၼ် မိူဝ်ႈၽုၵ်ႈၼႆႉ ပဵၼ်ဝၼ်းလိူၼ်သၢမ်မူၼ်းၼႃႇ၊ လိူၼ်သၢမ်မူၼ်း။ ပေႃးလႆႈလူႇလႆႈတၢၼ်းၼႆႉ ပဵၼ်သထေး။ ၵမ်းၼႆႉ ႁမ်ႉထႅင်ႈမဵဝ်းၼႃႇ၊ ထႅင်ႈမဵဝ်း။ ပေႃးမိူဝ်ႈၽုၵ်ႈၼႆႉ ပဵၼ်လိူၼ်မူၼ်းၼႆႉၼႃႇ၊ မိူဝ်ႈၽုၵ်ႈၼႆႉ ပဵၼ်လိူၼ်မူၼ်း။ တင်ႈတႄႇၼႆႉၵႂႃႇၼႆႉ တႆးႁဝ်းတေၵုသူဝ်ႇလီ တႆးႁဝ်းၵုသူဝ်ႇလီ တႆးႁဝ်းမီးၵုသူဝ်ႇ ၵူၼ်းၸွႆႈ ၽီၸွႆႈ ၶၢဝ်းယၢမ်းမၼ်းထိုင် ၶၢဝ်းယၢမ်းမၼ်းထိုင် တေလီဢႃႈ သူၸဝ်ႈပႂ်ႉတူၺ်းဢႃႈ ၼႃႈ တေလီၵႂႃႇတိၵ်းတိၵ်းဢႃႈ တေလီၵူႈမဵဝ်းဢႃႈ။ မိူဝ်ႈၽုၵ်ႈၼႆႉ လိူၼ်ၼႆႉ တေပဵၼ်သီၶွင်ႇၼႃႈ လိူၼ်ၼႆႉၼႃႈ ပဵၼ်သီၶွင်ႇ မိူဝ်ႈၽုၵ်ႈၼႆႉ သီၶွင်ႇ သီမွၵ်ႇၵွၼ်ၼၼ်ႉၼႃႈ ၼႃႈ။ တႆးႁဝ်းဝႃႈ မွၵ်ႇၵွၼ်တႆး မွၵ်ႇၵွၼ်တႆးၼႆႉၼႃႈ ပဵၼ်တႆးႁဝ်းၼပ်ႉထိုဝ်ၼႃႈ။ လိူၼ်မူၼ်းမိူဝ်ႈၽုၵ်ႈၼႆႉ သူပႂ်ႉတူၺ်းလႄႈ ပေႃးၵၢင်ၶမ်ႈမႃး လိူၼ်တေပဵၼ်သီၶွင်ႇၼႃႈ။ ပိူၼ်ႈဝႃႈၼၼ်ၼေႃႈ ၼႂ်းၶၢဝ်ႇၼႆႉၼႃႈ ပိူၼ်ႈဝႃႈၼႂ်းၶၢဝ်ႇ ပိူၼ်ႈဝႃႈၸိူင်ႉၼၼ်ၼႃႈ။ ပႂ်ႉတူၺ်းဢႃႈ လိူၼ်တေပဵၼ်သီၶွင်ႇ သီၶွင်ႇ မွၵ်ႇၵွၼ်ၼႃႈ ပဵၼ်ၸိူင်ႉၼၼ် ၶွင်ႇၶွင်ႇၼၼ်ႉၼႃႈ။ တႆးႁဝ်းၵေႃႈ ၵျိူၵ်ႈသီၶွင်ႇၼႃႈ၊ သိူဝ်ႈၵေႃႈသီၶွင်ႇ ၶဵၼ်းႁူဝ်ၵေႃႈသီၶွင်ႇ။ ဢႃႇလၢမ်ႇတႆးႁဝ်းၵေႃႈ မီးလိူၼ်ၼႃႈ၊ လိူၼ်ထွတ်ႈ လိူၼ်မျၢတ်ႈ။ မိူဝ်ႈၽုၵ်ႈၼႆႉ ပိူၼ်ႈဝႃႈ တူၺ်းၼႂ်းၶၢဝ်ႇၼႆႉၼႃႈ ပိူၼ်ႈဝႃႈ လိူၼ်တေမီးသီၶွင်ႇၶွင်ႇ။ ပႂ်ႉတူၺ်းလႄႈ မိူဝ်ႈၽုၵ်ႈမႃး မိူဝ်ႈၽုၵ်ႈၵၢင်ၶမ်ႈမႃး ပႂ်ႉတူၺ်းလႄႈ ပေႃႈမႄႈပီႈၼွင်ႉၶဝ် ၶႂ်ႈႁၼ်လိူၼ်သီၶွင်ႇ မၼ်းပၼ်ဢၵျူဝ်းတႆးႁဝ်း တႆးႁဝ်းၼပ်ႉထိုဝ်လိူၼ် တႆးႁဝ်းၼပ်ႉထိုဝ်ၵူႈဝၼ်း ၵူႈဝၼ်းၼႃႈ လိူၼ်ၼႃႈ။ ၶိူဝ်းတႆး ၶိူဝ်းလႃႇၸႃႇ ၸွမ်ပိဝ် ၸမ်ၸၼ်တႃၼႃႈ လိူၼ်ၶမ်းၸဝ်ႈၸၵ်ႉၵျႃႇၼႃႈ။ ၸဝ်ႈၸၵ်ႉၵျႃႇၼႆႉ ၸဝ်ႈၸၵ်ႉၵျႃႇဝတေးၼၼ်ႉၼႃႈ၊ လိူၼ်ၶမ်းၸဝ်ႈၸၵ်ႉၵျႃႇဝတေးၼၼ်ႉၼႃႈ၊ လိူၼ်ၶမ်းၸဝ်ႈၸၵ်ႉၵျႃႇၼႃႈ။ တီႈတႆးမီးတေႇၸႃႇ၊ တေႇၸႃႇၼႆႉ ပွင်ႇဝႃႈ ၽုင်းတၼ်းၶူဝ်းၼႃႈ၊ ၽုင်းတၼ်းၶူဝ်းယႂ်ႇၼႃႈ၊ မီးဢူႈမီးၽုင်းၼၼ်ႉၼႃႈ ၼႃႈ။ ၽွမ်ႉပဵင်းၸႂ်ဝႃႇၸႃႇ ၽွမ်ႉၵၼ်ၼႃႈ၊ တူဝ်ၸႂ်ၽွမ်ႉၵၼ်ၼႃႈ၊ ပဵၼ်ၼမ်ႉၼိုင်ႈၸႂ်လဵဝ်ၼႃႈ။ သူၸဝ်ႈႁဝ်းပဵၼ်ၽူႈမီးၸႂ်သဵတ်ႈၸႃႇၼႃႈ။ တႆးႁဝ်းၼႆႉ မီးပဵၼ်ၶိူဝ်းမီးၸႂ်သဵတ်ႈၸႃႇၼႃႈ၊ ၶိူဝ်းၸဝ်ႈ ၶိူဝ်းၶုၼ် ၶိူဝ်းထွတ်ႈ ၶိူဝ်းမျၢတ်ႈ ၶိူဝ်းလီၼႃႈ။ မိူဝ်ႈၼႆႉတႄႉ ဢွၵ်ႇမႃးလၢတ်ႈ လွင်ႈဝႃႈ လိူၼ်သၢမ်မူၼ်း ႁႂ်ႈဢွၼ်ၵၼ်ၵႂႃႇလူႇၵႂႃႇတၢၼ်း၊ ပေႃးလႆႈလူႇၼႆ တေပဵၼ်သထေးၼႆၵူၺ်း။ မိူဝ်ႈၼႆႉမႃးလၢတ်ႈ ပေႃးမိူဝ်ႈၽုၵ်ႈၼႆႉ ပေႃးၶႂ်ႈသိုဝ်ႉထူင်ငိုၼ်းၵေႃႈသိုဝ်ႉၼႃႈ၊ ပေႃးသိုဝ်ႉထူင်ငိုၼ်းမိူဝ်ႈၽုၵ်ႈၼႆႉ သႂ်ႇငိုၼ်းၵမ်းလဵဝ်ၼႃႈ။ ပေႃးၽႂ်သိုဝ်ႉထူင်ငိုၼ်းမိူဝ်ႈၽုၵ်ႈၼႆႉ မီးငိုၼ်းၼမ်။ ပေႃးဝႃႈမီးထူင်ယဝ်ႉၼႆၵေႃႈ ထူင်ဢမ်ႇလူဝ်ႇသိုဝ်ႉ၊ ပေႃးမီးယဝ်ႉၵေႃႈ ႁႃငိုၼ်းဝႆႉ။ ပေႃးမိူဝ်ႈၽုၵ်ႈၼႆႉ သႂ်ႇၵမ်းလဵဝ်ၼႃႈ၊ ဢဝ်ငိုၼ်းသႂ်ႇ ဢဝ်ငိုၼ်းသႂ်ႇဝႆႉၼႂ်းၵပဝ်ႇၼႃႈ၊ ႁုတ်ႈၸိပ်းဝႆႉၼႃႈ၊ ပဵၼ်ငိုၼ်းၶႂၼ်ထူင်။ ပေႃးမီးငိုၼ်းၶဝ်ႈမိူဝ်ႈၽုၵ်ႈၼႆႉၼႃႈ ငိုၼ်းၼမ်တင်းပီၼႃႈ၊ ငိုၼ်းၼမ်တင်းပီၼႃႈ။ ပိူၼ်ႈဝႃႈၼၼ်ၼႆ ၵူၼ်းထဝ်ႈၶဝ်ဝႃႈၸိူင်ႉၼၼ်ဝႆႉၼႃႈ။ ဢၢဝ်ႈ ၼႆႉၵေႃႈ မီးပီႈၼွင်ႉမႃးယွၼ်းတူၺ်း ၼမ်ႇပၢတ်ႈၽူင်းၼေႃႈ၊ တူၺ်းပၼ်ႁႂ်ႈၼေႃႈ။ 0629600367။ ဢၼ်ၼႆႉ မိူဝ်ႈၽုၵ်ႈသိုဝ်ႉမႂ်ႇႁႂ်ႈၼႃႈ။ မၢႆၽူင်းၵေႃႉၼႆႉၼႆႉ မိူဝ်ႈၽုၵ်ႈသိုဝ်ႉမႂ်ႇႁႂ်ႈ ဢမ်ႇလီ။ 0629600367 ၼႃႈ။ မိူဝ်ႈၽုၵ်ႈသိုဝ်ႉမႂ်ႇၼႃႈ။ မိူဝ်ႈၽုၵ်ႈမႃးသိုဝ်ႉလႄႈ လုင်းသြႃႇယူႇႁိူၼ်းၼႃႈ။ မိူဝ်ႈၽုၵ်ႈ လိူၼ်သၢမ်မူၼ်းၼႆႉ လုင်းသြႃႇၵမ်ႉၵႂႃႇၵျွင်းဢႃႈ၊ ၵမ်ႉၵႂႃႇၵျွင်းဢႃႈ။ ပေႃးၵႂႃႇၵျွင်းၵေႃႈ မိူင်းလႅင်း မိူင်းလႅင်းၵေႃႈ မႃးပႂ်ႉႁိူၼ်းဢႃႈ။ ပေႃးဝႃႈ ပေႃႈမႄႈပီႈၼွင်ႉႁဝ်း ထူဝ်းမႃး ၵမ်ႈၽွင်ႈၵေႃႈ လုၵ်ႉလမ်းပုၼ်းမႃး၊ ၵမ်ႈၽွင်ႈၵေႃႈ လုၵ်ႉ ပိူၼ်ႈတီႈၵႆပႆတီႈယၢဝ်းမႃး ပိူၼ်ႈတေမႃးသိုဝ်ႉမၢႆၽူင်း လုင်းသြႃႇတေပႂ်ႉႁိူၼ်းၼႃႈ။ မိူဝ်ႈၽုၵ်ႈၼႆႉ ဝၼ်းလီ ပေႃးသူၸဝ်ႈသိုဝ်ႉမၢႆၽူင်း မိူဝ်ႈၽုၵ်ႈၼႆႉ ပဵၼ်သထေးၼႃႈ။ သိုဝ်ႉထူင်ငိုၼ်းၵေႃႈ လႆႈငိုၼ်းၼမ်ၼႃႈ။ သိုဝ်ႉထူင်ငိုၼ်းၵေႃႈ လႆႈငိုၼ်းၼမ်တင်းပီ၊ သိုဝ်ႉသင်ၵေႃႈ လီၵူႈမဵဝ်းဢႃႈ။ မိူဝ်ႈၽုၵ်ႈၼႆႉ ပဵၼ်ဝၼ်းလိူၼ်သၢမ်မူၼ်းၼႃႇ။ ပေႃးသိုဝ်ႉထူင်ငိုၼ်းၵေႃႈ လႆႈငိုၼ်း၊ ပေႃးသိုဝ်ႉမၢႆၽူင်းၵေႃႈ မၢႆၽူင်းသထေး မၢႆၽူင်းလႆႈငိုၼ်းလီတႄႉတႄႉ။ ဢၼ်ၼႆႉပဵၼ်လွင်ႈတႄႉၼႆႉ ပဵၼ်လွင်ႈတႄႉၼႃႇ။ သူၸဝ်ႈၶႂ်ႈၵႂႃႇသိုဝ်ႉၵႃႈလႂ်ၵေႃႈ ၵႂႃႇသိုဝ်ႉဢႃႈ၊ လုင်းသြႃႇၵေႃႈဢမ်ႇႁၢမ်ႈၵေႃႈ မႃးသိုဝ်ႉတီႈလုင်းသြႃႇၵေႃႈ လုင်းသြႃႇၵေႃႈၸူမ်းၼႃႇ ၶွပ်ႈၸႂ်ၼႃႇ။ ၵႂႃႇသိုဝ်ႉတီႈပိူၼ်ႈၵေႃႈလႆႈၼႃႇ၊ ၵႂႃႇသိုဝ်ႉတၢင်ႇတီႈၵေႃႈလႆႈၼႃႇ၊ သိုဝ်ႉတီႈလႂ်ၵေႃႈလႆႈ။ ပေႃးသူၸဝ်ႈသိုဝ်ႉမိူဝ်ႈၽုၵ်ႈတႄႉ ယႃႇပေပႅတ်ႈၼႃႇ၊ မၼ်းပဵၼ်ဝၼ်းလီၼႃႇ၊ ပဵၼ်ဝၼ်းလီ ပဵၼ်ဝၼ်းၸဝ်ႈဢုပၵုတ်ႈမႃးၶျွတ်ႈၵူၼ်း၊ ပဵၼ်ဝၼ်းလိူၼ်သၢမ်မူၼ်းၼႃႇ။ ပေႃးသိုဝ်ႉလႆႈၵေႃႈ ယႃႇပေပႅတ်ႈၼႃႇ။ မိူဝ်ႈၽုၵ်ႈၼႆႉ ပေႃးသိုဝ်ႉလႆႈၵေႃႈ ယႃႇပေပႅတ်ႈလႃးလႃး၊ ယႃႇပေၶၢႆ ယႃႇပေပႅတ်ႈၼႃႇ၊ ယႃႇပေလႅၵ်ႈထႅင်ႈဢႃႈၼႃႇ။ မၼ်းတိုၼ်းလီဢႃႈ။ သိုဝ်ႉဢၼ်လီလီႁႄႉ ဢိူဝ်ႈၼႃႇ။ တူၺ်းပၼ်ထႅင်ႈၵေႃႉ 0991903431။ ဢၼ်ၼႆႉ မိူဝ်ႈၽုၵ်ႈသိုဝ်ႉမႂ်ႇႁႄႉလႃႈ မၼ်းလီ။ မၢႆၽူင်းဢၼ်ၼႆႉ မၼ်းလီ မိူဝ်ႈၽုၵ်ႈသိုဝ်ႉမႂ်ႇႁႄႉၼႃႇ။ မႃးထႅင်ႈၵေႃႉဢႃႈ 0950019281။ ဢၼ်ၼႆႉ မိူဝ်ႈၽုၵ်ႈသိုဝ်ႉမႂ်ႇႁႄႉ မၼ်းလီၼႃႇ၊ မၼ်းလီ မၼ်းလီ။ 0617206085။ ဢၼ်ၼႆႉၵေႃႈ ဢမ်ႇလီၼႃႇ၊ မိူဝ်ႈၽုၵ်ႈသိုဝ်ႉမႂ်ႇႁႄႉၼႃႇ။ ပေႃးသူသိုဝ်ႉမၢႆၽူင်း မိူဝ်ႈၽုၵ်ႈၼႆႉ လႆႈငိုၼ်းလီၼႃႇ။ လုင်းသြႃႇလၢတ်ႈတႄႉတႄႉၼႆႉ ဢမ်ႇလႅၼ်သူၵူၺ်း။ ၵႂႃႇသိုဝ်ႉတၢင်ႇတီႈၵေႃႈလႆႈၼႃႇ၊ သိုဝ်ႉတီႈလႂ်ၵေႃႈလႆႈ၊ သိုဝ်ႉလၢၼ်ႉလႂ်ၵေႃႈလႆႈ၊ သိုဝ်ႉတီႈလႂ်လႆႈၵေႃႈ သိုဝ်ႉတီႈၼၼ်ႈၼႃႇ၊ သိုဝ်ႉႁႂ်ႈသႂ်ႇၵမ်းလဵဝ်ၼႃႇ။ ပေႃးသိုဝ်ႉယဝ်ႉၵေႃႈ သႂ်ႇၵမ်းလဵဝ် မိူဝ်ႈၽုၵ်ႈၼႆႉ ဝၼ်းလိူၼ်သၢမ်မူၼ်းၼႆႉ သိုဝ်ႉၵမ်းလဵဝ် သႂ်ႇၵမ်းလဵဝ်။ လိူၼ်မူၼ်းၼႆႉၼႃႇ ပိူၼ်ႈဝႃႈမၼ်းမူၼ်း။ ပေႃးလိူၼ်မူၼ်း လိူၼ်မူၼ်းၼႆႉ ပေႃးလႆႈၶိုၼ်ႈၵျွင်း ထပ်းၵၼ်ႁူၵ်းမူၼ်းၼႆႉ လီၼႃႇဝႃႈ။ လိူၼ်သၢမ်မူၼ်း လိူၼ်သီႇမူၼ်း လိူၼ်ႁႃႈမူၼ်း လိူၼ်ႁူၵ်းမူၼ်း လိူၼ်ၸဵတ်းမူၼ်း လိူၼ်ပႅတ်ႇမူၼ်းၼႃႇ ၶိုၼ်ႈထပ်းၵၼ်ၵူႈမူၼ်း ၵူႈမူၼ်း။ ဢၼ်ၼႆႉၵေႃႈ ၵူၼ်းလူင်ႁဝ်းလၢတ်ႈဝႃႈ ပဵၼ်သထေးၵေႃႈယဝ်ႉၼႃႇ။ ၶိုၼ်ႈၵူႈမူၼ်း ပေႃးထိုင်လိူၼ်မူၼ်း ၶိုၼ်ႈတႄႉတႄႉၼႃႇ ၶိုၼ်ႈၵျွင်း။ မႃးထႅင်ႈ မႃးထႅင်ႈဢေႃႈ မႃးထႅင်ႈဢေႃႈ ၼႆႉ မႃးထၢမ်ထႅင်ႈဢေႃႈၼႃႇ။ 0827637925။ မၼ်းလီၼႃႇ ဢဝ်ပႅတ်ႈႁႂ်ႈၼႃႇ မၼ်းလီ။ ဢဝ်ပႅတ်ႈၵမ်းလဵဝ်လႃႈ မိူဝ်ႈၽုၵ်ႈၵေႃႈ သိုဝ်ႉမႂ်ႇႁႂ်ႈ။ မိူဝ်ႈၽုၵ်ႈၼႆႉ သိုဝ်ႉမႂ်ႇၵမ်းလဵဝ် မၼ်းလီၼႃႇ။ ၵေႃႉမွင်းႁၵ်ႉမိူင်းယႂ်ႇ မိူင်းယႂ်ႇၼႃႇ။ ၵေႃႉမွင်းႁၵ်ႉမိူင်းယႂ်ႇ 0824795911 ၼႃႇ။ 0824795911။ ၵေႃႉမွင်းႁၵ်ႉမိူင်းယႂ်ႇ။ ဢူဝ်ႇၶေႇ ဢူဝ်ႇၶေႇ ၼႃႇ ဢူဝ်ႇၶေႇ ဝႃႈၼႆလႄႈ ၸႂ်ႉၵႂႃႇလႃႈၼႃႇ။ ဢမ်ႇလူဝ်ႇယႃႉ ဢမ်ႇလူဝ်ႇလႅၵ်ႈ ဢမ်ႇလူဝ်ႇယႃႉ ဢမ်ႇလူဝ်ႇလႅၵ်ႈ ဢမ်ႇလူဝ်ႇၶၢႆၼႃႇ။ ၸႂ်ႉၵႂႃႇၼႆႉ ၸၢႆးႁိုဝ်ယိင်း ၵေႃႉႁၵ်ႉမိူင်းယႂ်ႇ ၼႃႇ ၸႂ်ႉလႃႈ ၼႆႉလႄႈ လီဝႃႈၼႃႇ။ 0824795911 ၼႃႇ။ ၸႂ်ႉၵႂႃႇ ၸႂ်ႉၵျေႃႇ ၸႂ်ႉၵျေႃႇၵျေႃႇ ၸႂ်ႉၵျေႃႇၵျေႃႇ ႁဵတ်းၵၢၼ်ၵႆႉၵႆႉၼႃႇ။ ၸႂ်ႉၵျေႃႇၵျေႃႇ ႁဵတ်းၵၢၼ်ၵႆႉၵႆႉ။ မႃးထႅင်ႈ မႃးထႅင်ႈ 0853590666။ ဢၼ်ၼႆႉ ဢဝ်ပႅတ်ႈၵမ်းလဵဝ်ၼႆႉတႄႉ၊ ဢဝ်ထိုမ်ႈပႅတ်ႈၵမ်းလဵဝ်ၼႆႉတႄႉ။ မိူဝ်ႈၽုၵ်ႈၵေႃႈ သိုဝ်ႉမႂ်ႇၼႃႇ၊ 0853590666 ၼႃႇ၊ ဢဝ်ပႅတ်ႈၵမ်းလဵဝ် ဢမ်ႇလီ ဢမ်ႇလီၶႃႈ ဢဝ်ပႅတ်ႈႁႂ်ႈ။ ဢၼ်ၼႆႉ မႃးထႅင်ႈၵေႃႉ 0628826911။ ႁဵတ်းၼႆၵေႃႈ ပိူၼ်ႈသိုဝ်ႉဢၼ်ၶႅမ်ႉၶႅမ်ႉ ႁဵတ်းၼႆၵေႃႈ သိုဝ်ႉၶႅမ်ႉၶႅမ်ႉ ႁဵတ်းၼႆၵေႃႈ ဢေႃႈ ၵေႃႉႁၵ်ႉမိူင်းယႂ်ႇၼႆႉ ၵူၼ်းၸၢႆး ၵူၼ်းၸၢႆးဢေႃႈ ၼႆဝႃႈ။ ၸႂ်ႉၵႂႃႇလႃႈၼႃႇ မၢႆၽူင်းၸၢႆးလီဝႃႈ။ မႃးထႅင်ႈၵေႃႉ 0869796482။ ၸႂ်ႉၵႂႃႇတၢၼ်ႇတၢၼ်ႇၵေႃႈ သိုဝ်ႉမႂ်ႇၼႃႇ၊ ယႃႇပေပေႃးၸႂ်ႉႁိုင်။ ၼႃႇ ၸႂ်ႉၵႂႃႇလႃႈ လႆႈယူႇၼႃႇ လီယူႇ။ ဢၼ်ၼႆႉတႄႉ ဢမ်ႇလီ 061-806-6744 ၼႆႉ ဢမ်ႇလီ ဢဝ်ပႅတ်ႈႁႂ်ႈ ဢမ်ႇလီ ဢမ်ႇလီၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈၼႃႇ။ မိူဝ်ႈၼႆႉၵေႃႈ မိူဝ်ႈၵၢင်ၼႂ်ၸဝ်ႉၼႆႉ ပိူၼ်ႈမႃးသိုဝ်ႉသွင်ဢၼ်ၼႃႇ။ ၼိုင်ႈဢၼ်ၼႆႉ 35,000 ၼႃႇ 35,000။ ပိူၼ်ႈသိုဝ်ႉၵႂႃႇ ပေႃးငိုၼ်းၼမ်ၵေႃႈ သိုဝ်ႉၸိူင်ႉၼၼ်ၼႃႇ ၶႅမ်ႉၼႃႇ။ ပေႃးသြႃႇၶၢႆပၼ်ၶဝ် 098789 ၼႃႇ 35,000 ၼႆႉၼႃႇ ၶၢႆမိူဝ်ႈၵႆႈၼႆႉ ၶၢႆၵႂႃႇ မီးသွင်ၵေႃႉမႃးသိုဝ်ႉၵႂႃႇ 098789 ၶႅမ်ႉမိူဝ်ႈ 098789 ၼႆႉ ၶႅမ်ႉၸႃႉ ၼႃႇ မႃးထႅင်ႈ 0949426233။ ၼႆႉၵေႃႈ ၵူၼ်းယိင်းဢႃႈ ၵူၼ်းၸၢႆး ဢမ်ႇႁူႉၼႃႇ ၸိုဝ်ႈၵေႃႈ ဢမ်ႇပႃးမႃး ပေႃးတေဝႃႈ ပဵၼ်ၵူၼ်းၸၢႆးၼႆတႄႉ ဢမ်ႇလီၸႂ်ႉ၊ ပေႃးပဵၼ်ၵူၼ်းယိင်းၼႆတႄႉ ဢူဝ်ႈ လီယူႇၼႃႇ။ ၸိုဝ်ႈၵေႃႈဢမ်ႇပႃးလႄႈ ၵူၼ်းယိင်းၵူၼ်းၸၢႆး ၸၢႆးၼႆႉၼႆၵေႃႈဢမ်ႇပႃး ၼၢင်းၼႆႉၼႆၵေႃႈဢမ်ႇပႃးၼေႃႈ။ တႅမ်ႈမႃးႁႂ်ႈၼၼ်ႉၵႅင်ႈ ၸၢႆးၼႆၵေႃႈ တႅမ်ႈဝႃႈၸၢႆးၼႆၵေႃႈ တႅမ်ႈလိၵ်ႈထႆးဝႃႈၸၢႆးၼႆၵေႃႈလႆႈလူး ပေႃးဢမ်ႇၸၢင်ႈတႅမ်ႈလိၵ်ႈတႆးၵေႃႈ။ မိူဝ်ႈၼႆႉမီးပီႈၼွင်ႉဝႃႈ ၶိူင်ႈၶႃႈၼႆႉ တႅမ်ႈလိၵ်ႈတႆးဢမ်ႇလႆႈ လုင်းသြႃႇဢိူၺ်း တႅမ်ႈလႆႈလိၵ်ႈထႆးမဵဝ်းလဵဝ်ၵူၺ်း။ ပေႃးၼၼ်ၵေႃႈ တႅမ်ႈလိၵ်ႈထႆးမႃးလႄႈၼႃႇ။ ၸၢႆးၼႆၵေႃႈ ပေႃးပဵၼ်ၸၢႆးၵေႃႈ ပေႃးပဵၼ်ယိင်းၵေႃႈ ယိင်းၼႆၵေႃႈ ဢၼ်ၼႆႉ ၸၢႆးႁိုဝ်ယိင်းႁိုဝ်ၵေႃႈ ဢမ်ႇႁူႉၼႆ။ ၵူၼ်း မွင်းၵေႃႉႁၵ်ႉမိူင်းယႆၼႃႇ 0955494715။ ၼႆၵေႃႈ ၶႅမ်ႉမႃးၼႃႇ ၶႅမ်ႉမႃး ၶႅမ်ႉမႃး လီဢႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ ဢၼ်ၼႆႉတႄႉ ၶူၼ်ႁူဝ်ယၢဝ်းယၢဝ်း ႁႅင်းထႆႈ ပဵၼ်ၵူၼ်းယိင်းဝႃႈ။ ဢမ်ႇႁူႉၸႂ်ယိင်း။ မႂ်ႇသုင်ၶႃႈ မႂ်ႇသုင်ၶႃႈ။ ပေႃးတူၺ်းမၢႆၽူင်းၼႃႇ တႃႇၵူၼ်းၸၢႆး လူဝ်ႇတႅမ်ႈဝႃႈၸၢႆး၊ ပေႃးပဵၼ်ၵူၼ်းယိင်းၵေႃႈ ယိင်းၼႃႇ။ 0946259298။ ပေႃးပဵၼ်ၵူၼ်းယိင်းတႄႉ ႁၢင်ႈလီထူၼ်ႈၼႆႉ ၵူၼ်းယိင်း ၵူၼ်းၸၢႆး ၵူၼ်းၸၢႆးၼႆႉ 08895 ဢလူဝ်း ဢၢၼ်ႇတၼ်း 0628824206။ ဢၼ်ၼႆႉမၼ်းလီၶႃႈ။ ဢၼ်ၼႆႉၸိုဝ်ႈၵေႃႈဢမ်ႇမေႃဢၢၼ်ႇ။ ၵူၼ်းၸၢႆး ၵူၼ်းၸၢႆး ၵူၼ်းယိင်း ၵေႃႈယႃႇၸိုဝ်ႈမၼ်းလီ မၼ်းလီ ဢဝ်ပႅတ်ႈႁႂ်ႈၼႃႇ။ မၼ်းမီးသုၼ်ၼႃႇ 206 ၼႃႇၼေႃႈ 206 မၼ်းလီၶႃႈ။ ပေႃးတီႈလီၼႆႉ သုၼ်မီးတူဝ်လဵဝ်ၵူၺ်းၼႃႇ။ မႂ်ႇသုင်ၶႃႈ ဢၼ်ၼႆႉ တဝ်ႈၵၢင်ႉၼႆႉ ၵူၼ်းယိင်းယူႇ 0994067976 ၼႃႇ။ ဢၼ်ၼႆႉၵေႃႈ ဢမ်ႇလီၼႃႇ သိုဝ်ႉမႂ်ႇ 7667 ၼႆႉ ပိူၼ်ႈဝႃႈ မူၺ်ႉလူင်ဝႃႈၼႃႇ 7667 ၼႆႉ မူၺ်ႉလူင် ဢဝ်ပႅတ်ႈႁႂ်ႈၼႃႇ။ ယိင်းၶႃႈ ၼႆၶႃႈ ၼႆၶႃႈ 0991842924 ဢၼ်တူဝ်လူဝ်ႇဝႆႉ မၼ်းမီး 18 ဢိူဝ်ႈ လုၵ်ႈဢိူၺ်း 18 ၼႆႉ ၺႃးလႅၼ်ဢိူဝ်ႈ 18 ၼႆႉ ၺႃးပႅတ်ႉ ၺႃးလႅၼ်ၼႃႇ။ ပဵၼ် လႅၵ်ႈမႂ်ႇ လႅၵ်ႈမႂ်ႇ 08895337။ ဢၼ်ၼႆႉမၼ်းလီ လၵ်ႉၸိင်း လၵ်ႉၸိင်း ၵူၼ်းယိင်းဢႃႈ ၵူၼ်းၸၢႆး ဢမ်ႇႁူႉ လၵ်ႉၸိင်း လၵ်ႉၸိင်း ဢၼ်ၼႆႉ ဢမ်ႇလီၶႃႈ ဢမ်ႇလီ မၼ်းမီး 37 ဢႃႈ ၼႃႇ 37 ၼႆႉ ၺႃးၵႃးၽႃႇ ၺႃးလူတ်ႉၽႃႇ ၺႃးၼမ်ႉမႆႈ ၺႃးၼမ်ႉႁွၼ်ႉ ၺႃးပိူၼ်ႈၼႄး ၺႃးပိူၼ်ႈၸင်း ၺႃးၽေးၼမ်ၼႃႇၼႃႇ 37 ၼႆႉ ၺႃးၽေးၼမ်ၼႃႇ ယႃႇပေၸႂ်ႉ။ ဢေႃႈ ၵူၼ်းယိင်းၶႃႈ ဢၼ်ၼႆႉၼႃႇ ဢၼ်ၼႆႉ 299 ၼႆႉ ႁၢင်ႈလီထူၼ်ႈၼၼ်ႉလႄႈ 094 29 ဢလူဝ်း ၵူၼ်းယိင်းမီး 29 92 ၼႆႉ ၵူၼ်းယိင်းၵေႃႉၼႆႉ ႁၢင်ႈလီထူၼ်ႈၼႃႇ။ ပေႃးပိူၼ်ႈတူၺ်းၼႆႉ ႁၢင်ႈလီၼႃႇ၊ ပေႃးဝႃႈ 29 ၼႆႉ ႁဵတ်းႁႂ်ႈႁၢင်ႈလီၶိုၼ်ႈမႃးလိူဝ်ၵဝ်ႇၼႃႇ။ ၵူၼ်းယိင်းၵူႈၵေႃႉၼႆႉ လူဝ်ႇမီး 29 ၼႃႇ တွင်းဝႆႉ။ ပေႃးမီး 29 ၼႆႉ ႁၢင်ႈလီလိူဝ်ၵဝ်ႇ။ ၼၢင်းသမီးၼၼ်ႉၼႃႇ ပိူၼ်ႈမီး 29 ၼၼ်ႉ ႁၼ်ပိူၼ်ႈ ၼၢင်းသမီး ပိူၼ်ႈပျႃးႁၢင်ႈၵိၼ်ၼၼ်ႉၼႃႇ ပိူၼ်ႈမီး 29 မၢႆၽူင်းပိူၼ်ႈမီး 29 ပေႃး 29 ၼႆႉ ႁၢင်ႈလီ ႁၢင်ႈလီလိူဝ်ၵဝ်ႇ။ ဢၼ်ၼႆႉၵေႃႈ ၵူၼ်းယိင်းဢႃႇ 0921873590 ဢၼ်ၼႆႉဢမ်ႇလီ 21 ၵေႃႈဢမ်ႇလီ 73 ၵေႃႈဢမ်ႇလီ ဢဝ်ပႅတ်ႈႁႂ်ႈ။ ဢၼ်ၼႆႉၼႃႇ 0617309234 ဢၼ်ၼႆႉဢမ်ႇလီၶႃႈ ဢဝ်ပႅတ်ႈႁႂ်ႈၼႃႇ ဢမ်ႇလီၶႃႈ။ မွင်းၵေႃႉႁၵ်ႉမိူင်းယႆ မႃးထႅင်ႈပိူင် 09938573857522 ဢမ်ႇလႆႈ။ ဢၼ်ၼႆႉ မိူဝ်ႈၵႆႈမိူင်းယႆၼႆႉ ပဵၼ်ၵူၼ်းၸၢႆး ၶွင်ၵူၼ်းၸၢႆး 22 လႆႈၼႆႉ ပေႃးၸႂ်ႉ 22 ၼႆႉၵေႃႈ ပဵၼ်ၵူၼ်းယိင်းႁေ တူဝ်ပဵၼ်ၵူၼ်းၸၢႆး ၸႂ်ပဵၼ်ၵူၼ်းယိင်းၼႃႇ။ 22 တူဝ်ၵေႃႈဢမ်ႇလႆႈ 23 တူဝ်ၵေႃႈဢမ်ႇလႆႈ ၵူၼ်းၸၢႆးၼႆႉ မၼ်းၵေႃႈဢမ်ႇလီၵေႃႈ မၼ်းဢမ်ႇမီးငိုၼ်း ဢမ်ႇမီးငိုၼ်းႁႂ်ႈတူဝ် 57 ၵေႃႈဢမ်ႇမီးငိုၼ်း 85 ၵေႃႈဢမ်ႇမီးငိုၼ်းၼႃႇ မၼ်းဢမ်ႇမီးငိုၼ်းႁႂ်ႈတူဝ် မၼ်းၵေႃႈဢမ်ႇလီၸႂ်ၼႃႇ။ ၵွၼ်းသႅင်ၼေႃႈ မိူင်းသူႈ ၶပ်ႉၽူမ် ၵူၼ်းၸၢႆးၼႆႉ ဢၼ်ၼႆႉမၼ်းမီး 40 ၼႃႇ မၼ်းလီ 40 ၼႆႉမၼ်းလီၶႃႈၼႃႇ ဢဝ်ပႅတ်ႈႁႂ်ႈၼႃႇ သိုဝ်ႉမႂ်ႇၼႃႇ မိူဝ်ႈၽုၵ်ႈၼႆႉဝၼ်းလီ သိုဝ်ႉမႂ်ႇ။ ဢၼ်ၼႆႉၸၢႆးသႃႇ 0994894842 42 တၢင်းပၢႆၼႆႉ မီးငိုၼ်းၼႃႇ ၵေႃႉၼႆႉ မီးငိုၼ်း မီးငိုၼ်းၼႃႇ တၢင်းႁၵ်ႉလီ ငိုၼ်းလီ ၸၢႆး 0990377818 37 ၵေႃႈဢမ်ႇလီ 18 ၵေႃႈဢမ်ႇလီၼႃႇ ဢဝ်ပႅတ်ႈႁႂ်ႈၼႃႇ။ ဢေႃႈၶႃႈ ၸူမ်းၶႃႈ ဢဝ်ၼႆႉပဵၼ်ၵူၼ်းယိင်းဢၼ်ၼႆႉ ဢမ်ႇႁၵ်ႉၵူဝ် ဢမ်ႇႁၵ်ႉ ၵူဝ်ယၢပ်ႇၽိုတ်ႇၼေႃႈ 0991172162 ၼႃႇ 72 ၼႆႉမၼ်းလီၶႃႈ 72 ၼႆႉမၼ်းမီးငိုၼ်းၼႃႇ လႅၵ်ႈမႂ်ႇ လႅၵ်ႈမႂ်ႇ မိူဝ်ႈၽုၵ်ႈၼႆႉဝၼ်းလီ သိုဝ်ႉမႂ်ႇၼႃႇ မိူဝ်ႈၽုၵ်ႈဝၼ်းလီ သိုဝ်ႉမႂ်ႇ။ မိူဝ်ႈၼႆႉလႆႈပိူၼ်ႈၼွၼ်း မိူဝ်ႈၼႆႉ ပေႃးသူၸဝ်ႈတၼ်းၼႆႉ ပေႃး 12 မူင်းၼႆႉ သူၸဝ်ႈလၢင်ႉၼႃႈႁေ ဝႆႈၽြႃးၼႃႇ ဝႆႈၽြႃး ဝႆႈၽြႃး တေႃႇထိုင် 1 မူင်း ပေႃး 1 မူင်းယဝ်ႉၼႆႉ ပေႃးမီးတီႈၵႂႃႇလွင်းသွမ်းၵေႃႈ ၵႂႃႇလွင်းသွမ်း ပေႃးဢမ်ႇမီးၵေႃႈ ၼွၼ်းလႆႈၼႃႇ။ ၵူၺ်းၵႃႈ ပိူၼ်ႈဝႃႈ ဝႆႈၽြႃးၶၢမ်ႈႁေၼႃႇ ပေႃး 12 မူင်းၼႆႉ ႁဝ်းဝႆႈၽြႃး တေႃႇထိုင် 1 မူင်း ပေႃး 1 မူင်းယဝ်ႉၼႆႉ ပေႃးဢမ်ႇၸၢင်ႈၵႂႃႇလႄႈၵေႃႈ ၼွၼ်းၼႃႇ ပိူၼ်ႈဝႆႈၽြႃးၶၢမ်ႈ မိူဝ်ႈၼႆႉဝၼ်းထုၼ်းၼၼ်ႉၼႆႉ ဝႆႈၽြႃးဢဝ်တင်ႈတႄႇမိူဝ်ႈၼႆႉဢႃႇ 12 မူင်းၼႆႉ ဝႆႈၽြႃးၵႂႃႇတီႈ ဝႆႈ ဢိတိပိသေႃးၵေႃႈလႆႈ ပေႃးမေႃဢိတိပိသေႃးၵေႃႈ ဢိတိပိသေႃး ၽၵဝႃႇ ဢရႁင်ႇ သမ်ႇမႃႇသမ်ႇပုတ်ႉထေႃး ဝိၸ်ႉၸႃႇၸရၼသမ်ႇပၼ်ႇၼေႃး သုၵတေႃး လေႃးၵဝိတူႇ ဢၼုတ်ႉတရေႃး ပုရိသထမ်ႇမသႃႇရထိ သတ်ႉထႃႇ တေႇဝမၼုသ်သႃၼင်ႇ ပုတ်ႉထေႃး ၽၵဝႃႇတိ ဝႃႈတိၵ်းတိၵ်း ဝႃႈၼႆၵေႃႈ ဝႃႈ 12 မူင်း တေႃႇထိုင် 1 မူင်း ဝႃႈတိၵ်း ပိူၼ်ႈဝႃႈ သုတ်ႇမုၼ်းၶၢမ်ႈ သုတ်ႇမုၼ်းၶၢမ်ႈ မၼ်းပဵၼ်သထေးၼႃႇ သူၸဝ်ႈၸၢမ်းတူၺ်းလႄႈ ပေႃးဢမ်ႇယုမ်ႇ ပေႃးသူၸဝ်ႈႁဵတ်းပီၼႆႉယဝ်ႉၼႆ ပီၼႆႉမႃး ႁဝ်းမႃးဢုပ်ႇၵၼ်ထႅင်ႈ ပေႃးပီၼႆႉမႃး ဝၼ်းလိူၼ် 3 မူၼ်းၼႆႉ ႁဝ်းဢုပ်ႇၵၼ်ထႅင်ႈ သူတေသူင်ႇၶေႃႈၵႂၢမ်းမႃးဝႃႈ ၸႂ်ႈတႄႉ လုင်းသြႃႇ ၶႃႈထွမ်ႇၵႂၢမ်းလုင်းသြႃႇလႃႇ ၶႃႈဝႆႈၽြႃးၶၢမ်ႈၶိုၼ်း ပီၼႆႉ ၶႃႈၶမ်းၶႃႈမီးၵႃႈၼႆႉဢေႃႈ ၼႆႉ ငိုၼ်းၶႃႈမီးၵႃႈၼႆႉဢေႃႈ ၼႆႉ ပေႃးဢမ်ႇၶႂ်ႈလၢတ်ႈယွတ်ႈၵေႃႈ ၶမ်းၶႃႈၵေႃႈၼမ်ၶိုၼ်ႈဢေႃႈ ငိုၼ်းၶႃႈၵေႃႈၼမ်ၶိုၼ်ႈဢေႃႈ ၼႆႉ ဝႃႈၸိူင်ႉၼၼ်ဢေႃႈ ၼႃႇ ၶမ်းၵေႃႈၼမ်ၶိုၼ်ႈ ငိုၼ်းၵေႃႈၼမ်ၶိုၼ်ႈဢေႃႈ။ ဝႆႈၽြႃးၼႃႇ ဝႆႈၽြႃး 12 မူင်းၼႃႇ ဝႆႈၽြႃး ဝႆႈတေႃႇထိုင် 1 မူင်းဢေႃႈ ၼႃႇ။ ပိူၼ်ႈဝႃႈ သုတ်ႇမူၼ်းၶၢမ်ႈ ဝႆႈၽြႃးၶၢမ်ႈ ၶၢမ်ႈမိူၼ်ၸိူင်ႉ မိူဝ်ႈလုၵ်ႉမိူဝ်ႈၼႆႉ ၵႂႃႇမိူဝ်ႈၽုၵ်ႈၼႃႇ ၶၢမ်ႈဢႃႈ။ ပေႃးဝႃႈမိူဝ်ႈၽုၵ်ႈၼႆႉ ပဵၼ်ဝၼ်းၸဝ်ႈဢုပၵုတ်ႈ မႃးၶျွတ်ႈၽီၶျွတ်ႈၵူၼ်းၼႃႇ လိူၼ်သၢမ်မူၼ်းၼႆႉၼႃႇ ဝၼ်းၸဝ်ႈဢုပၵုတ်ႈ မႃးၶျွတ်ႈၽီၶျွတ်ႈၵူၼ်း။ ပေႃးၵူၼ်းလႆႈဝႆႈၼႆၵေႃႈ ပဵၼ်သထေး၊ ပေႃးၵူၼ်းလႆႈလူႇလႆႈတၢၼ်းၼႆၵေႃႈ ပဵၼ်သထေး၊ ပေႃးၵူၼ်းလႆႈလွင်းသွမ်းၼႆၵေႃႈ ပဵၼ်သထေး။ သထေးဢၼ်ဝႃႈ ပွင်ႇဝႃႈ မီးလိူဝ်ၵဝ်ႇ။ ပေႃးမိူဝ်ႈလဵဝ်ၼႆႉ သူမီးၵႃႈႁိုဝ်ၼႆၵေႃႈ မၼ်းတေမီးၼမ်လိူဝ်ၵၼ်ၼၼ်ႉၼႃႇ၊ မီးၼမ်လိူဝ်ၵဝ်ႇ မီးၼမ်လိူဝ်ၵဝ်ႇၼႃႇ၊ ပဵၼ်ၵူၼ်းမီးလိူဝ်ၵဝ်ႇၼႃႇ။ ထၢမ်တူၺ်းလႄႈ မိူဝ်ႈလဵဝ်ၼႆႉ မီးၵူၼ်းမႃးလၢတ်ႈဢဝ်လူး၊ ပေႃးဢမ်ႇမီးၵူၼ်းမႃးလၢတ်ႈၼႆ သူၸဝ်ႈဢမ်ႇႁူႉ။ ၵမ်းၼႆႉ ႁူႉဢဝ်ၵေႃႈ လူဝ်ႇႁဵတ်းတူၺ်း သူတေႁၼ်ဢၵျူဝ်းဢႃႈ။ မၢႆၽူင်းၵေႃႈ ၵူႈပွၵ်ႈၼႆႉ ဢမ်ႇမီးၽႂ်လၢတ်ႈ သူၸဝ်ႈဢမ်ႇႁူႉ။ တေႃႈလဵဝ်ၼႆႉ သူၸဝ်ႈႁူႉဢႃႈ သူၸဝ်ႈႁဵတ်းၸွမ်းၼႃႇ။ ၵႂႃႇသိုဝ်ႉ 87899 ၼႃႇ၊ 878995၊ 8789969၊ 8788 ဢမ်ႇၸႂ်ႈ 87899 6965 ၼၼ်ႉလႄႈ သိုဝ်ႉၸိူင်ႉၼၼ်ၼႃႇ၊ သိုဝ်ႉတူဝ်ယႂ်ႇယႂ်ႇၼႃႇ။ ႁႂ်ႈသူၸဝ်ႈပဵၼ်သထေးလူင် မီးငိုၼ်းၼမ်ၼမ် ပဵၼ်ပေႃႈလဵင်ႉပိူၼ်ႈ ပဵၼ်ၽူႈၼမ်းပိူၼ်ႈ ဢဝ်တူဝ်ယႂ်ႇယႂ်ႇ။ တမ်ႈပႆႇႁၼ်မႃးႁႂ်ႈၵေႃႉ လုင်းသြႃႇလၢတ်ႈမိူဝ်ႈဝႃး ႁႂ်ႈၶႃႈသိုဝ်ႉတူဝ်ယႂ်ႇယႂ်ႇ။ မိူဝ်ႈၼႆႉၵေႃႈ တိုၵ်ႉမႃးထၢမ်တူဝ်လဵၵ်ႉတူဝ်လွၵ်ႉ မီးၵႃႈတူဝ်သၢမ်တူဝ်သီႇၼေႃႈ။ 789 တမ်ႈႁၼ်မႃးႁႂ်ႈၵေႃႉလႃႈ သူၸဝ်ႈဢမ်ႇသိုဝ်ႉမႃးႁႃႉ 789။ 789 မႃးထၢမ်တူၺ်းလႃႈ ၸွင်ႇလီ လုင်းသြႃႇလႃႈ 789 ၶႃႈသိုဝ်ႉမႃးမႂ်ႇ မႂ်ႇပႆႇမႃး ပႆႇၶိုၼ်းမႃးႁႂ်ႈၵေႃႉၼႆႉၼႃႇ။ 789 ၵေႃႈမီး၊ 879 ၵေႃႈမီး၊ 878 ၵေႃႈမီးၼႃႇ။ ယႃႇႁၼ်ၼႂ်းတူဝ် သိုဝ်ႉ ယႃႇပေသိုဝ်ႉလၢႆ၊ ငိုၼ်းၶမ်းၼႆႉ ႁႃလႆႈထႅင်ႈ။ ငိုၼ်းၶမ်းပဵၼ်ၶွင်ၼွၵ်ႈတူဝ် ႁဝ်းလူဝ်ႇဢဝ်ပဵၼ်ၶိူင်ႈသိူမ် ႁႂ်ႈတူဝ်ႁဝ်းၵႅၼ်ႇၶႅင် ႁႂ်ႈၸူၵ်ႈႁဝ်းလီ လၢပ်ႈႁဝ်းလီ။ ႁဝ်းၵေႃႈသိုဝ်ႉမၢႆၽူင်းဢၼ်လီလီဢၼ်ၼိုင်ႈ၊ သိုဝ်ႉဢၼ်လဵဝ်ၵေႃႈပေႃး ၸႂ်ႉဢၼ်လဵဝ်ၵေႃႈပေႃး၊ ပေႃးႁဝ်းမီးဢၼ်လဵဝ်ၵေႃႈ ၵျႃႉၼႃႇၼႃႇ။ သိုဝ်ႉဢၼ်လီလီဢၼ် 0616362997 ၼႃႇ ၶႅမ်ႉမၼ်းၼႃႇ။ 636 ၼႆႉ မဵတ်ႉတႃႇလီထူၼ်ႈၼႃႇၵေႃႈၼႆႉ၊ 62 ၵေႃႈ မဵတ်ႉတႃႇလီ မီးငိုၼ်း၊ 299 ၵေႃႈ ႁၢင်ႈလီ။ ၵူၼ်းယိင်းႁႃႉ ၵူၼ်းၸၢႆးႁႃႉၼႆႉ၊ 2997 ၼႆႉ ၵူၼ်းယိင်းႁႃႉ ၵူၼ်းၸၢႆးႁႃႉ ၵႄႈၼၼ်ႉၼႆႉ။ ၵူၼ်းၸၢႆးၼႆႉၵေႃႈ ၵူၼ်းၸၢႆးလႄႈ၊ ၵူၼ်းယိင်းၼႆႉၵေႃႈ ၵူၼ်းယိင်းၼႆႉ။ ပေႃးပဵၼ်ၵူၼ်းယိင်းၵေႃႈ တေႁၢင်ႈလီလိူဝ်ၵဝ်ႇ မီး 29 ၼႃႇ။ ပေႃးပဵၼ်ၵူၼ်းၸၢႆးၵေႃႈ ၵျေႃႇ ပဵၼ်ၵူၼ်းၸၢႆးၵေႃႈ ၵျေႃႇ 636 ဢဝ်ၼႃႇ။ သၢဝ်ႁၵ်ႉထူၼ်ႈၼႃႇ၊ မႄႈႁၢင်ႈၵေႃႈႁၵ်ႉၼႃႇ၊ မႄႈမၢႆႈၵေႃႈႁၵ်ႉၼႃႇ။ ၵူၼ်းၸၢႆးၼႆႉ ပေႃးသၢဝ်ႁၵ်ႉၵေႃႈၵျေႃႇၼႃႇ၊ မႄႈယိင်းႁၵ်ႉၼႆၵေႃႈၼေႃႈ။ ပေႃးဝႃႈမႄႈယိင်းၼႆႉ မီးၵူႈမဵဝ်း၊ သၢဝ်ၵေႃႈမီး၊ မႄႈႁၢင်ႈၵေႃႈမီး၊ မႄႈမၢႆႈၵေႃႈမီးၼေႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ ၶိူဝ်းတႆး ၶိူဝ်းတႆး မႂ်ႇသုင်ၶႃႈ။ ႁဝ်းမေႃဢၢၼ်ႇဢဝ် ပေႃးလိၵ်ႈတႆးလႄႈ ပေႃးလိၵ်ႈထႆးၼႆႉ လႆႈမိုၼ်းတႃယႂ်ႇယႂ်ႇ ႁႂ်ႈၼိုင်ႈၵႆႉႁၼ်ၼိုင်ႈ တူဝ်လိၵ်ႈၼင်ႇလိၵ်ႈထႆးၼႆႉၼႃႇ။ မႂ်ႇသုင်ၶႃႈ မႂ်ႇသုင်ၶႃႈၼေႃႈ။ မိူဝ်ႈၽုၵ်ႈၼႆႉ ပဵၼ်လိူၼ်သၢမ်မူၼ်း ၵူႈၵေႃႉၵူႈၵူၼ်း ၽွမ်ႉၵၼ်ႁႂ်ႈလႆႈလူႇလႆႈတၢၼ်းၼႃႇ။ ပေႃးဢမ်ႇလႆႈၵႂႃႇၶိုၼ်ႈၵျွင်းၵေႃႈ ဝႆႈၽြႃး ဝႆႈၽြႃးတင်ႈတႄႇ 12 မူင်း တွၼ်ႈ မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။ 0626645979 ၼႆႉလီၼႆႉ။ ႁၵ်ႉတႄႉ ဢမ်ႇပေႉၵေႃႈယူႇၸမ် ၼၼ်ႉၼႃႇ မၼ်းတႅမ်ႈလိၵ်ႈထႆးဝႆႉၼႆႉ ႁၵ်ႉတႄႉ ဢမ်ႇပေႉၵေႃႈယူႇၸမ် မႅၼ်ႈဝႃႈမႅၼ်ႈၼႃႇ။ ပေႃးၽႂ်ယူႇၸမ်ၵေႃႈ ထၢတ်ႈၵူႈၼေႃႈ ၼေႃႈ။ သၢႆမဝ်းႁွင်ႉၵႂၢမ်းဝႃႈၼၼ်ႉ ၸိူၵ်ႈသွင်သဵၼ်ႈ ပေႃးမီးႁိမ်းၵၼ် ႁူမၼ်းၵဵဝ်ႇၵၼ် ဢၼ်ၼၼ်ႉၼႃႇ ႁႃႉ ၶႅမ်ႉဝႃႈ ႁၵ်ႉတႄႉ ဢမ်ႇပေႉၵေႃႈယူႇၸမ်ၼႆႉ ၵူၼ်းယိင်းႁႃႉ ၵူၼ်းၸၢႆးႁႃႉ ၶႅမ်ႉဝႃႈၼႆႉ မၢႆၽူင်းၶႅမ်ႉဝႃႈၼႃႇ။ ဢေႃႈ ၵူၼ်းၸၢႆးၶႃႈ ၵူၼ်းၸၢႆး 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 လီၶႃႈ လီၶႃႈ။ ပေႃႈမႄႈပီႈၼွင်ႉႁဝ်းၶဝ် တႆးၵေႃႉႁဝ်းၶဝ် ၵူႈၵေႃႉၵူႈၵူၼ်းၼႃႇ မိူဝ်ႈၽုၵ်ႈၼႆႉ လိူၼ်သၢမ်မူၼ်းၼႃႇ ႁႂ်ႈလႆႈလူႇလႆႈတၢၼ်း ႁႂ်ႈလႆႈလွင်းသွမ်း ႁႂ်ႈလႆႈႁဵတ်းတၢင်းလီၵုသူဝ်ႇၵၼ်ၼႃႇ။ မိူဝ်ႈၽုၵ်ႈၼႆႉ ပေႃးၽႂ်လႆႈလူႇလႆႈတၢၼ်းၼႆႉ ပဵၼ်သထေးၼႃႇ။ မိူဝ်ႈၽုၵ်ႈၼႆႉ ပဵၼ်လွင်ႈလၢၵ်ႇလၢႆးထႅင်ႈမဵဝ်းၼႃႇ။ ၼႂ်းၶၢဝ်ႇပိူၼ်ႈဢွၵ်ႇဝႃႈ လိူၼ်ၼႆႉ တေပဵၼ်သီၶွင်ႇ သီၶွင်ႇမွၵ်ႇၵွၼ်ႇ။ ဢၼ်ၼႆႉ ပွင်ႇဝႃႈလီဢိူဝ်ႈ လီၵျႃႉၵျႃႉ။ တႆးႁဝ်းၵေႃႈ ၼပ်ႉထိုဝ်လိူၼ် လိူၼ်မီးဢၼ်ၼႂ်းဢလၢမ်ႇတႆးႁဝ်းၼၼ်ႉ ၵၢမ်ႇႁဝ်းလီဢိူဝ်ႈ ၵုသူဝ်ႇႁဝ်းလီဢိူဝ်ႈ မွၵ်ႇၵွၼ်ႇၵေႃႈ ပဵၼ်ၼၢမ်ႇတႆးႁဝ်းၼႃႇ တႆးႁဝ်းၼပ်ႉထိုဝ်ၼႃႇ။ သမ်ႉပဵၼ်လိူၼ်သၢမ်မူၼ်းၼႃႇ လိူၼ်သၢမ်မူၼ်း ဝၼ်းလီၼႃႇ။ တင်ႈတႄႇၼႆႉၵႂႃႇၼႃႈ တင်ႈတႄႇဢဝ်ဝၼ်းမိူဝ်ႈၼႆႉၵႂႃႇ ဝၼ်းတႃႇမိူဝ်းၼႃႈၼႆႉ တႆးႁဝ်းတေၶိုၼ်ႈယႂ်ႇမႂ်ႇသုင် တႆးႁဝ်းတေလီသေဢွၼ်တၢင်းသေၵဝ်ႇ။ တႆးတင်းလၢႆ မိူင်းတႆးတင်းမိူင်း ၶိူဝ်းတႆးတင်းသဵင်ႈ ၶိုၼ်ႈယႂ်ႇမႂ်ႇသုင်ၼႃႇ။ တၵ်းမီးၵုသူဝ်ႇ တၵ်းမီးၵၢမ်ႇမီးမုၼ်လီ ၵုသူဝ်ႇလီ ၵျူဝ်းလီ လၢပ်ႈလီၼႃႇ။ လိူၼ်ၼႆႉ ပေႃးတူၺ်းလႆႈ မိူဝ်ႈၽုၵ်ႈၼႆႉ လိူၼ်တေပဵၼ်သီၶွင်ႇဝႃႈ ၶဝ်လၢတ်ႈၸိူင်ႉၼၼ်ၼေႃႈ ၼႂ်းၶၢဝ်ႇ။ ပေႃးတူၺ်းလႆႈ မိူဝ်ႈၽုၵ်ႈမႃးၼႃႇ ပေႃးသႃႇထုလႄႈ သႃႇထု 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 ႁႂ်ႈတႆးႁဝ်းလႆႈမီးဝၢၼ်ႈမိူင်းၵွၼ်းၶေႃ မိူၼ်ၼင်ႇမိူင်းထႆးၶႃႈ။ တင်ႈတႄႇဝၼ်းၼႆႉၵႂႃႇ ဝၼ်းတႃႇမိူဝ်းၼႃႈ မိူင်းတႆးႁဝ်းၼႆႉ ၽီဢီႈႁိမ်ဢမ်ႇလႆႈ ၵူၼ်းႁိမ်ဢမ်ႇလႆႈ ၽီၵျၢမ်ႇၽီလူႉ ၵူၼ်းၵျၢမ်ႇၵူၼ်းလူႉ ၽီယႃႉၽီလူႉ ၵူၼ်းယႃႉၵူၼ်းလူႉ ၽီၵျၢမ်ႇၽီတၢႆ ၵူၼ်းၵျၢမ်ႇၵူၼ်းတၢႆ တႆးႁဝ်းတေလႆႈပေႉပိူၼ်ႈတင်းမူတ်း တင်းမိူင်းၼႆႉ ဝႃႈၸိူင်ႉၼၼ်ၼႃႇ။ သူးတွင်း ႁႂ်ႈတႆးႁဝ်းမီးၽုင်း ၵၢမ်ႇယႂ်ႇ မုၼ်ယႂ်ႇ တၶူဝ်းယႂ်ႇ ပႃႇရမီႇယႂ်ႇ ႁႂ်ႈတႆးႁဝ်းလႆႈဢုပ်ႉပိူင်ႇဝၢၼ်ႈမိူင်းႁဝ်းၶိုၼ်း မိူၼ်ၼင်ႇမိူင်းထႆး ႁႂ်ႈမိူင်းတႆးႁဝ်းတင်းမိူင်းထႆးမိူၼ်ၵၼ် ၵတ်းၵတ်းယဵၼ်ယဵၼ်ၼႃႇ ဝႃႈၸိူင်ႉ သူးတွင်းၼႃႇ ဝႆႈဢႃႇ သူးတွင်း ႁႂ်ႈမိူင်းတႆးႁဝ်း ၵတ်းၵတ်းယဵၼ်ယဵၼ် မိူၼ်ၼင်ႇမိူင်းထႆး၊ ႁႂ်ႈမိူင်းတႆးႁဝ်း ၶိုၼ်ႈယႂ်ႇမႂ်ႇသုင် မိူၼ်ၼင်ႇမိူင်းထႆး၊ ႁႂ်ႈမိူင်းတႆးႁဝ်း လႆႈၵတ်းယဵၼ်ၶျၢမ်းသႃႇ မိူၼ်ၼင်ႇမိူင်းထႆး၊ ႁႂ်ႈမိူင်းတႆးႁဝ်းၵေႃႈ ၵျေႃႇမိူၼ်ၼင်ႇမိူင်းထႆးၶႃႈ၊ ႁႂ်ႈမိူင်းတႆးႁဝ်း ၵတ်းယဵၼ်မိူၼ်ၼင်ႇမိူင်းထႆး ၶၼ်ၶၼ်ဝႆးဝႆးၶႃႈ။ သႃႇထု ၼႆလင်လင်ၼႃႇ။ ပေႃးႁၼ်ၶွင်လီၼႆႉ ပေႃးမဵဝ်းထွတ်ႈမဵဝ်းမျၢတ်ႈၼႆႉ လူဝ်ႇဝႆႈတႄႉ လူဝ်ႇယွၼ်းသူးတႄႉတႄႉၼႃႇ။ လုင်းသႅၼ်ၼႆႉ ၵႂႃႇလူႇၵႂႃႇတၢၼ်းၵႃႈလႂ်ၵေႃႈ ယွၼ်းၸိူင်ႉၼႆၼႃႇ။ ၵႂႃႇႁွတ်ႈၵႃႈလႂ်ၵေႃႈ ဝႆႈၸိူင်ႉၼႆ ယွၼ်းၸိူင်ႉၼႆ။ လုင်းသႃႇမီးၸဝ်ႈလီၽီမျၢတ်ႈ ပႂ်ႉပႃးတႃႇသေႇၼႃႇ။ မႂ်ႇသုင်ၶႃႈ မႂ်ႇသုင်ၶႃႈၼႃႇ။ ဝၼ်းၼႆႉတႄႉ ၵူၼ်းထၢမ်ပႃးၼမ်ဢႃႉ ပေႃးဝၢင်းလိုၵ်ႉဢႃႉ 11 မူင်းၶိုင်ႈဢႃႉ 11 မူင်းၶိုင်ႈဢႃႉ။ လုင်းသႃႇတႄႉ ဢမ်ႇၼွၼ်းၼေႃႈ ဢမ်ႇၼွၼ်း တေဝႆႈၽြႃးၶၢမ်ႈ ႁႂ်ႈၵႂႃႇႁွတ်ႈမိူဝ်ႈၽုၵ်ႈၼၼ်ႉလႄႈ ဝႆႈၽြႃးၸွမ်းၵၼ်ၼႃႇ။ သူၸဝ်ႈၵေႃႈဝႆႈၼႃႇ ဝႆႈႁင်းၽႂ်မၼ်းၼႃႇ သူးတွင်းႁင်းၽႂ်မၼ်းၼႃႇ။ လၢတ်ႈၵႃႇထႃႇဢၼ်လႂ်ၵေႃႈလႆႈၼႃႇ ဝႆႈၽြႃးဢၼ်လႂ်ၵေႃႈလႆႈၼႃႇ ဝႆႈႁႂ်ႈသူးတွင်းႁႂ်ႈ ၼင်ႈသမႃႇထိၵေႃႈလႆႈ ၽႄႇမဵတ်ႉတႃႇၵေႃႈလႆႈ ယၢတ်ႇၼမ်ႉဢုၺ်ႇၵုသူဝ်ႇၵေႃႈလႆႈၼႃႇ ႁဵတ်းတၢင်းလီၼႃႇ ႁဵတ်းတၢင်းလီ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ ဢၼ်ၼႆႉတႄႉ ထွမ်ႇၵႂၢမ်းပီႈၸၢႆးမူး ဝႃႈ ၶေႃႈထၢမ်ထိုင်ၼမ်ႉၶူင်းၼႆႉ ၸၢႆးမူးႁွင်ႉ ႁဵတ်းၵႂၢမ်းဝၢၵ်ႇၼမ်ႉၶူင်းဝႆႉ မိူဝ်ႈႁဝ်းပဵၼ်လုၵ်ႈဢွၼ်ႇၼၼ်ႉ။ ဢူဝ်း ၵႂၢမ်းၸၢႆးမူးၼႆႉ ပေႃးလႆႈထွမ်ႇၼႆ ၸႂ်သမ်ႉပေႃးၵျေႃႇလူင်းဝႆႉ။ ၵႂၢမ်းၸၢႆးမူးၼႆႉလႄႈ မိူဝ်ႈႁဝ်းၵေႃႈလဵၵ်ႉလႄႈ ႁဝ်းထွမ်ႇ ႁဝ်းပေႃးလႆႈၵူႈပုၵ်ႈၵူႈပုၵ်ႈ။ ပေႃးႁဝ်းႁွင်ႉၼႆတႄႉ ႁိူဝ်ႉပေႃးႁၢႆ ႁဝ်းပဵၼ်ၵူၼ်းၼုမ်ႇၼႃႇ ၶမ်းၵေႃႈဢမ်ႇမီး ငိုၼ်းၵေႃႈဢမ်ႇမီး ၵျေႃႇၼႃႇ ႁွင်ႉၵႂၢမ်းၸၢႆးမူးၼႃႇ ၵူႈပွၵ်ႈ မိူဝ်ႈၼုမ်ႇၼႃႇ ၼႃႇ ၵၢင်ၸႂ်ၵေႃႈလုၵ်ႉၽိုၼ်ႉၼႆ ၶႅမ်ႉမႃးၶႅမ်ႉ ၼႃႇ ၶႅမ်ႉၵူႈပုၵ်ႈဢႃႉ။ တႄႇဝႃႈ ဢၼ်ႁဝ်းၵျိူၵ်ႈၼၼ်ႉၼႆႉ ၵၢင်ၸႂ်ၵေႃႈလုၵ်ႉၽိုၼ်ႉ။ ထၢမ်ထိုင်ၼမ်ႉၶူင်းၵေႃႈၶႅမ်ႉဢႃႉ ၼမ်ႉၶူင်းပဵၼ်သၢၵ်ႈသေႇၼႃႇ။ တႆးဢူဝ်ႇၶေႇ တႆးဢူဝ်ႇၶေႇ 0946888463 ၼႆၵႃႈ လီဢိူဝ်ႈ လီဢိူဝ်ႈ။ 46 ၼႆႉ မီးငိုၼ်းၼႃႇၼႃႇ၊ 46 ၼႆႉ မီးငိုၼ်း။ ပေႃးၽႂ်ယူႇၸမ်ၵေႃႈ ၵျေႃႇၸႂ်သိူဝ်းၸႂ်။ 63 ၼႆႉ တၢင်းႁၵ်ႉလီၼႃႇ၊ တၢင်းႁၵ်ႉလီ။ 88 ၼႆႉ ၼႂ်းမၢႆၽူင်းၼႆႉၼႃႇ ပေႃးမီးပႅတ်ႇသွင်တူဝ်ၼႆႉ ၸဵဝ်းသိုဝ်ႉလႆႈႁိူၼ်းၼေႃႈ ဢၢမ်းၸႃႉ သူၸဝ်ႈတူၺ်းလႄႈ ၵေႃႉၼၼ်ႉမီးပႅတ်ႇသွင်တူဝ် ၶိုၼ်ႈတၢင်းၼိူဝ်ၼၼ်ႉၼႃႇ ၸဵဝ်းသိုဝ်ႉလႆႈတီႈ ၸဵဝ်းသိုဝ်ႉလႆႈႁိူၼ်း။ တီႈၵေႇသုတ်းၼႆႉ မီးသွင်တူဝ်ၼႃႇ ပႅတ်ႇၼႆႉၼႃႇ 8228 ၵေႃႈလႆႈ 8778 ၵေႃႈလႆႈ 8998 ၵေႃႈလႆႈ။ ၼႂ်းမၢႆၽူင်းႁဝ်းၼႃႇ ႁႂ်ႈမီးပႅတ်ႇႁႂ်ႈသွင်တူဝ် တီႈၵေႇသုတ်းႁႂ်ႈမီးသွင်တူဝ် ၼၼ်ႉၼႃႇ ၸဵဝ်းသိုဝ်ႉလႆႈႁိူၼ်းၵႄႈ သိုဝ်ႉႁိူၼ်းလႆႈၼႃႇ။ လီဢၢမ်းဢႃႉ သူၸဝ်ႈၸိုၼ်ႈၸႃးတႄႉ သူၸဝ်ႈတူၺ်းၸွမ်း တႆးၵေႃႉသူၸဝ်ႈဢၼ်ၸႂ်ႉၸႂ်ႉၼႃႇ ဢၼ်သူၸဝ်ႈယူႇၸမ်ၵၼ်ၼႆႉ သူတူၺ်းလႃႈၼႃႇ လွမ်တူၺ်း ပေႃးပိူၼ်ႈမီးငိုၼ်းၼႆႉ ႁိူဝ်ႉ မၢႆၽူင်းဝႃႈႁိုဝ်ၼႆ ၸၢမ်းထၢမ်တူၺ်းလူး။ ၵေႃႉၼၼ်ႉၼႃႇ ပႅတ်ႇမီးတီႈၵေႇသုတ်းသွင်တူဝ် ပေႃးဢမ်ႇမီးပႅတ်ႇၼႆႉ မၼ်းႁိူဝ်ႉဝႆႉ ႁိူဝ်ႉၼႃႇ။ ပေႃးတူဝ်ပႅတ်ႇဢမ်ႇမီးႁႂ်ႈတူဝ်လႆႈႁိူဝ်ႉ ပေႃးဝႃႈမၼ်းပေႃးမီးၵႃႈႁိုဝ် မၼ်းၸင်ႇ 5665 4664 3663 ပဵၼ်တူဝ်ငိုၼ်းလၢႆလၢႆ တႄႇမၼ်းပဵၼ်ငိုၼ်းၸႃႉ ငိုၼ်းဢွၼ်ႇ ငိုၼ်းဢိတ်း ငိုၼ်းယွႆႈၼႃႇ ငိုၼ်းယွႆႈၼႃႇ ႁူဝ်သႅၼ်ႁူဝ်လၢၼ်ႉ မၼ်းထၢင်ႇတေၶဝ်ႈယၢပ်ႇ ပေႃးမီးတူဝ်ပႅတ်ႇပႃးၼႆတႄႉ တူဝ်ႁူဝ်သႅၼ်ႁူဝ်လၢၼ်ႉ လၢႆလၢၼ်ႉၼႃႇ လၢႆလၢႆလၢၼ်ႉ ၶဝ်ႈမႃး လီဢၢမ်းၵႄႈၼႃႇ။ ၵွပ်ႈပိူဝ်ႈၸိူင်ႉၼၼ် မၢႆၽူင်းၼႆႉ ႁႂ်ႈမီးတူဝ်ယႂ်ႇ 8998 8778 ၼႃႇ။ လုင်းသြႃႇလၢတ်ႈ မိူဝ်ႈပူၼ်ႉမႃးၵေႃႈ ယၢမ်ႈလၢတ်ႈ လၢႆဝၼ်းၼႆႉ ယၢမ်ႈလၢတ်ႈဝႃႈ မီးၵူၼ်းၵေႃႉၼႃႇ မႃးၶၢႆဢႃႁၢၼ်ၼႆႉ မိူဝ်ႈတႄႇၸႃႉၼႆႉ မႃးၶၢတ်ႈပိူၼ်ႈၵႄႈႁိူၼ်းၼႆႉ ၶၢတ်ႈဢဝ်သေၵေႃႈ ၶၢႆဢႃႁၢၼ် မၢႆၽူင်းၼႆႉ တၢင်းပၢႆပဵၼ် 878 ၼႃႇ 878 မၼ်းၶၢႆဢႃႁၢၼ် မိူဝ်ႈလဵဝ်ၼႆႉ မၼ်းသိုဝ်ႉဢဝ်မူတ်းဢႃႈ ႁိမ်းၸိူဝ်းၼႆႉ တီႈဢၼ်မၼ်းၶၢတ်ႈၵေႃႈ သိုဝ်ႉပဵၼ်ၶွင်မၼ်း။ မၼ်းမီးလုၵ်ႈသွင်ၵေႃႉ ၶဝ်ပေႃႈမႄႈလုၵ်ႈမီးသီႇၵေႃႉ ႁႃႈၵေႃႉ ပႃးၵူၼ်းလူင်ၵေႃႉ မီးၵူၼ်း မီးပေႃႈၽၢႆႇမႄႈ ႁိုဝ် ပေႃႈၽၢႆႇမၼ်းၼႃႇ မီးၵူၼ်းထဝ်ႈၵေႃႉ ၶဝ်မီးႁႃႈၵေႃႉ ၶွပ်ႈၶူဝ်းၶဝ် ၼႃႈႁိူၼ်းၶဝ်ၼႆႉ ႁႃႈၵေႃႉ တႄႇၶဝ်သိုဝ်ႉလႆႈမူတ်းၼႃႇ တီႈဢၼ်ၸမ်ၸမ်ၶဝ်ၼႆႉ သိုဝ်ႉဢဝ်ပဵၼ်ၶွင်ၶဝ်မူတ်းၼႃႇ။ ၼႃႇ မၢႆၽူင်းမီး 878 ၼႃႇ တၢင်းပၢႆၼႃႇ။ ဢမ်ႇႁတ်းလၢတ်ႈမူတ်းၵေႃႈ ပေႃးလၢတ်ႈမူတ်းၵေႃႈ လႃႈ ႁဝ်းၵေႃႈဢမ်ႇလႆႈၶၢင်ႈၸဝ်ႈၼႃႇၼေႃႈ။ ဢဝ်မႃးလၢတ်ႈၼႄသၢမ်တူဝ်ၼၼ်ႉၵေႃႈ 878 ၼႃႇ မၼ်းၶၢႆတၢင်းၶၢႆၼႃႇ ၶၢႆတၢင်းၶၢႆ ၶၢႆတၢင်းၵိၼ်ၼၼ်ႉၼႃႇ ပိူၼ်ႈမႃးၵိၼ်ၼႂ်းလၢၼ်ႉတဵမ်မူတ်းတႃႇသေႇ။ လုၵ်ႈသွင်ၵေႃႉ လုၵ်ႈယိင်းၵေႃႈ ဢမ်ႇႁဵတ်းၵၢၼ်တီႈလႂ် ယူႇၸွမ်းၼႂ်းလၢၼ်ႉၼၼ်ႉၼႃႇ မီးပႅတ်ႇသွင်တူဝ် ပဵၼ်ၵူၼ်းမီးၵႄႈၼႃႇ။ သူၸဝ်ႈတွင်းလဵပ်ႈႁဵၼ်းၸိူင်ႉၼၼ်ၼႃႇ လဵပ်ႈႁဵၼ်းတူၺ်း လဵပ်ႈႁဵၼ်းတူၺ်း။ 09428841515134 ဢလူဝ်း မၼ်းမီး 13 ဢႃႈ ပေႃးမီး 13 ၼႆႉ မၼ်းပႆႇၽၢၼ်ႇၶႃႈ ႁႃမႂ်ႇၼႃႇ 13 ၼႆႉ မၼ်းပႆႇလီၼႃႇ ႁႃမႂ်ႇထႅင်ႈၵွၼ်ႇ 1331 ၼႆႉ မၼ်းပႆႇလီ ဢၼ်ၼႆႉတႄႉ တႆး တႆးဝႃႈ ဢီႈသင်တႆး ဢမ်ႇႁူႉၼေႃႈ 0657691169 ၼႃႇ ဢၼ်ၼႆႉမၼ်းလီ 76 ၼႆႉ ပႆႇၸႂ်ႈ 7667 ၼႆႉ မူၺ်ႉလူင်ၼႃႇ 7667 ၼႆႉ မူၺ်ႉလူင်။ ဢၼ်ၼႆႉ 0888053029 ၼႃႇ ဢၼ်ၼႆႉ သုၼ်မၼ်းၼမ်ၼႃႇ မၼ်းလီ သုၼ်ၼႆႉ ပိူၼ်ႈဢဝ်တူဝ်လဵဝ်ၵူၺ်း သုၼ်ၼႆႉ ႁႂ်ႈမီးတူဝ်လဵဝ်ၵူၺ်း သုၼ်ၼမ်ၼႃႇ 09 ၼႃႇ 00546251 ဢၼ်ၼႆႉၵေႃႈ သုၼ်ၼမ်ၼႃႇ ဢဝ်ထိုမ်ႈပႅတ်ႈႁႂ်ႈမူတ်းမူတ်းဢႃႈၼႃႇ မႃးၽုၵ်ႈၼႆႉသိုဝ်ႉမႂ်ႇ မႃးၽုၵ်ႈဝၼ်းလီသိုဝ်ႉမႂ်ႇၼႃႇ။ မိူဝ်ႈၼႆႉပဵၼ်ဝၼ်းႁဵတ်းၶဝ်ႈယႃႇၵူႉ 9 မူင်းဢႃႈ လုင်းသၢမ်တၼ်း မႃးပေႃး 10 မူင်းၶိုင်ႈဢႃႈ မိူဝ်ႈလဵဝ်ၼႆႉၵေႃႈ 11 မူင်းၶိုင်ႈၼေႃႈ ၼႃႇ 11 မူင်းၶိုင်ႈဢႃႈ ပေႃး 12 မူင်းၼႆႉၵေႃႈ ဝႆႈၽြႃးဢႃႈ 12 မူင်းၼႆႉ ဝႆႈၽြႃးၼႃႇ တေႃႇထိုင် 1 မူင်း ဝႆႈတိၵ်းတိၵ်း ဝႆႈတိၵ်းတိၵ်းၼႃႇ။ မေႃႁွင်ႇၵေႃႈ ဝႆႈၼၼ်ႉ ဝႆႈၽြႃးၶၢမ်ႈၼႃႇ ႁႂ်ႈၶၢမ်ႈပူၼ်ႉၵႂႃႇ မိူဝ်ႈၵႂႃႇႁွတ်ႈဝၼ်းလိူၼ်မူၼ်းၼႃႇ။ လိၼ်ၼမ်ႉလူမ်းၾႆးဝႃႈ လိၼ်ၼမ်ႉလူမ်းၾႆး လိၼ်ၼမ်ႉလူမ်းၾႆး 0851445363။ လီ ဢၼ်ၼႆႉလီ ၵူၼ်းၸၢႆးၸႂ်ႉၵေႃႈလႆႈ ၵူၼ်းယိင်းၸႂ်ႉၵေႃႈလႆႈ လႆႈတင်းသွင် ၵူၼ်းယိင်းၵေႃႈလႆႈ ၵူၼ်းၸၢႆးၵေႃႈလႆႈ လႆႈတင်းသွင်ဢႃႉၼႃႇ။ ဢၼ်ၼႆႉသမ်ႉ 0634976897။ ဢၼ်ၼႆႉ ဢဝ်ထိုမ်ႈပႅတ်ႈႁႂ်ႈၼႃႇ။ 7667 ၼႆႉ ပိူၼ်ႈၸႂ်ႉ လူမ်ႉမူတ်းဢႃႉ လူမ်ႉမူတ်းဢႃႉ ၸီးဝိတ်ႉၼႆႉ လူမ်ႉ ပင်းၼႃႇ ၵႂၢမ်းတႆးပိူၼ်ႈႁွင်ႉဝႃႈ ပင်း ပင်းၼႃႇ မၼ်းပျူဝ်ႇ မၼ်းပင်း မၼ်းလႅဝ်ၼႃႇ မူၺ်ႉလူင်ဢႃႉ ၵႂၢမ်းတႆးပိူၼ်ႈဝႃႈ မူၺ်ႉလူင်ဢႃႉ 76 ၼႃႇ ယႃႇပေၸႂ်ႉ။ ၼမ်ႉသိမ်ႇလႄႈ ၼမ်ႉယွၼ်း 0917864067။ ဢၼ်ၼႆႉမၼ်းလီ ဢဝ်ပႅတ်ႈႁႂ်ႈလႄႈ ၼမ်ႉသိမ်ႇလႄႈ ၼမ်ႉယွၼ်း ဢဝ်ပႅတ်ႈႁႂ်ႈၼႃႇ ယႃႇပေၸႂ်ႉ 67 76 ၼႆႉ ယႃႇပေၸႂ်ႉ ဢဝ်ပႅတ်ႈႁႂ်ႈ မိူဝ်ႈၽုၵ်ႈၵေႃႈ သိုဝ်ႉမႂ်ႇၼႃႇ မိူဝ်ႈၽုၵ်ႈဝၼ်းလီဢႃႉ သိုဝ်ႉတီႈလႂ်ၵေႃႈလႆႈၼႃႇ ၶႂ်ႈမႃးသိုဝ်ႉတီႈလုင်းသြႃႇၵေႃႈလႆႈ ၶႂ်ႈၵႂႃႇသိုဝ်ႉတၢင်ႇတီႈၵေႃႈလႆႈၼႃႇ။ သိုဝ်ႉဢၼ်လီလီ မႂ်ႇသုင်ၶႃႈ။ ဢေႃႈ ၵေႃႉမိူဝ်ႈၵႆႈၼႆႉ ဢေႃႈၶႃႈ ဢေႃႈၶႃႈ။ မိူင်းလၢဝ် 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 0992957377 ၼေႃႈ။ ဢဝ်ပႅတ်ႈႁႂ်ႈၼႆႉ 3773 ၼႆႉ ၺႃးၵႃးၽႃႇ လူတ်ႉၽႃႇ ပိူဝ်ႈလိူဝ်ၵႃးၼမ် လူတ်ႉၼမ်။ ဢမ်ႇႁၼ်ၼႃႇ မိူဝ်ႈသိုၼ်းၼႆႉ မိူဝ်ႈသိုၼ်းၼႆႉ တႆးသွင်ၵေႃႉ ၺႃးၵႃးၽႃႇတၢႆပႅတ်ႈဢႃႉ တီႈၵဵင်းမႆႇၼႆႉ ၵေႃႈ ၵူၼ်းၼုမ်ႇမၼ်းတင်းသွင်ၵေႃႉ မႄႈယိင်းၵေႃႈ 20 ပၢႆ ၵူၼ်းၸၢႆးၵေႃႈ 20 ပၢႆ ၶီႇလူတ်ႉၶိူင်ႈသွၼ်ႉၵၼ်ၼႃႇ ၺႃးၵႃးၽႃႇ တၢႆတင်းသွင်ၵေႃႉ။ လီသတိ။ ၵႆႉၵွပ်ႈၵၢၼ်ၵိၼ်ၵူၺ်း ၵႆႉၵွပ်ႈၵၢၼ်ၵိၼ်ၵူၺ်း။ 0881668385။ ၸႂ်ႉၵႂႃႇလႃႈၼႃႇ ၸႂ်ႉၵႂႃႇလႃႈ။ မၼ်းမီးယူႇတူဝ်တီႈဢမ်ႇလီၼႆႉ မီး 81 ၼၼ်ႉၼႃႇ ဢမ်ႇလီ တႄႉၵေႃႈ ၸႂ်ႉၵႂႃႇလႃႈၼႃႇ။ သတိ သတိ ႁႂ်ႈၸႂ်ႉၵႂႃႇလႃႈၼႃႇ။ 81 ၼႆႉ ပႅတ်ႇ မၼ်းပွင်ႇဝႃႈ ၺႃးလႅၼ် ၺႃးပႅတ်ႉ ၺႃးလႅၼ် ဝႃႈၼႆၵူၺ်းၼႃႇ။ ၺႃးပႅတ်ႉ ၺႃးလႅၼ် ယႃႇပေပၼ်ပိူၼ်ႈလႅၼ်ဢေႃႈ မီးသတိဢေႃႈ ယႃႇပေပၼ်ပိူၼ်ႈၵူႈငိုၼ်းဢေႃႈ ယႃႇပေယုမ်ႇပိူၼ်ႈဢေႃႈ ၼေႃႈ။ ပေႃးဝႃႈမၢႆၽူင်းၺႃး 81 81 18 ၼႆႉ ၺႃးပႅတ်ႉ ၺႃးလႅၼ်ၼႃႇ။ ၼႆႉႁႅင်းၼႆႉ ၼမ်ႉသိမ်ႇ ၼမ်ႉယွၼ်း။ လုင်းသြႃႇယူႇတီႈလႂ်ၶႃႈ။ လုင်းသြႃႇယူႇၵဵင်းမႆႇၶႃႈ။ လုင်းသြႃႇယူႇႁိမ်းဝတ်ႉပႃႇပဝ်ႉၶႃႈဢေႃႈ။ ၼႃႇ လိၵ်ႈမၢၼ်ႈတႄႉ မၼ်းဢၢၼ်ႇလႆႈၶႃႈ။ ၶိူင်ႈႁဝ်းၶႃႈၼႆႉ ဢၢၼ်ႇလိၵ်ႈမၢၼ်ႈလႆႈၶႃႈ။ ႁဝ်းၶႃႈ လိၵ်ႈမၢၼ်ႈတႄႉ ႁဝ်းမေႃတႄႉ ႁဝ်း ၶိူင်ႈႁဝ်းၼႆႉ မၼ်းဢၢၼ်ႇလိၵ်ႈမၢၼ်ႈလႆႈၶႃႈ။ မၼ်းလႅဝ်မူတ်းဢႃႉ ပေႃးသူင်ႇမႃးလိၵ်ႈမၢၼ်ႈတႄႉ တူဝ်ပဵၼ်ၽၢၵ်ႇပဵၼ်ၽိၵ်ႇၼႃႇ။ လိၼ်ၼမ်ႉလူမ်းၾႆးဝႃႈ မႂ်ႇသုင်ၶႃႈၼႃႇ မႂ်ႇသုင်ၶႃႈ။ သၢင်းသုင်းၼႃႇ ၵူၼ်းမိူင်းတႆးတွင်ႇၵျီးၶဝ် သၢမ်သွင်း လုင်းသြႃႇမိူဝ်းတွင်ႇၵျီး သိုဝ်ႉသၢမ်သွင်းမႃးဢၼ်လူး ဢီႈသင်ၼႃႇ သၢမ်သွင်းဢႃႇ ၸၢၵ်ႈလၢတ်ႈဢႃႇ ၸၢၵ်ႈလၢတ်ႈဢီႈသင် သၢမ်သွင်းဢႃႇ ဢၵျွင်းဝႃႈ ၶဝ်ဝႃႈ သၢၼ်းသုင်းၼႆႉ သၢမ်သွင်းၼႆႉၼေႃႈ ၵႂၢမ်းမိူင်းတႆးၼၼ်ႉၼႃႇ တႆးႁဝ်းၼၼ်ႉၼႃႇ ဝႃႈသၢမ်သွင်းဝႃႈ မိူင်းထႆးၼႆႉ ႁဝ်းဝႃႈ သၢၼ်းသုင်းၼႃႇ။ ႁွင်ႉမိူၼ်ၵၼ်ၼေႃႈ။ မၢဝ်ႇတႆးမွၵ်ႇသဵဝ်ႈၼေႃႈ။ မိၼ်းလၢင်းၶိူဝ်း ၵူၼ်းၸၢႆးၵူၼ်းယိင်း တေဢမ်ႇႁူႉ ပဵၼ်ဝႃႈမိၼ်း ၸၢႆးမိၼ်းႁႃႉ ၼၢင်းမိၼ်းၼေႃႈ။ ၼမ်ႉသိမ်ႇ ၼမ်ႉသိမ်ႇ ၼမ်ႉယွၼ်း 0952327361။ ဢူဝ်ႈ ဢၼ်ၼႆႉ ၶႅၼ်းလီၵူဝ် 27 ၵေႃႈမီး 73 ၵေႃႈမီး ဢဝ်ပႅတ်ႈႁႂ်ႈၼႃႈ ယႃႇပေၸႂ်ႉၼႃႈ။ ၼမ်ႉသိမ်ႇ ၼမ်ႉယွၼ်း ၵႂၢမ်းသူးတွင်းမိူင်းႁဝ်းၼႆႉၼႃႇ ၵႂၢမ်းသူးတွင်း ပေႃးၶႂ်ႈမီးငိုၼ်းၼႆႉ ဢၼ်တီႈမိူင်းတႆးႁဝ်းၼႆႉ ၶဝ်ဝႃႈ သႃႇထု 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 ႁႂ်ႈၶႃႈလႆႈမီးငိုၼ်းမီးၶမ်းၼမ်ၼမ် ငိုၼ်းၶႃႈၼႆႉ ႁႂ်ႈလႆမႃး ပေႃးၼင်ႇၼမ်ႉၶူင်း လူင်းမႃး ပေႃးၼင်ႇၼမ်ႉပၢင်ၼႆ။ ဢၼ်ၼႆႉပဵၼ်သထေးၶဝ်သူးတွင်းၼႃႇ။ လုင်းသႅင်ၵေႃႈၼင်ႈႁိမ်းႁဵတ်းထွမ်ႇ မၼ်းဢမ်ႇႁူႉတူဝ် မၼ်းဢမ်ႇႁူႉဝႃႈ လုင်းသႅင်ၵေႃႈယူႇတၢင်းလင်မၼ်း မၼ်းသူးတွင်းဝႃႈၼၼ်။ သူးတွင်းႁႂ်ႈငိုၼ်းၶႃႈၼႆႉၼမ်ၼမ် ႁႂ်ႈပေႃးလႆမႃး မိူၼ်ၼင်ႇၼမ်ႉၶူင်း လူင်းမႃး ပေႃးၼင်ႇၼမ်ႉပၢင်ၶႃႈ။ ပဵၼ်ၵူၼ်းမီး ပဵၼ်လုင်းသထေး မၼ်းၼွၼ်းတိုၵ်ႉဝႆႈၽြႃး လုင်းသႅင် ပႆလွႆးလွႆးၵေႃႈ ယူႇတၢင်းလင် ႁၼ်ၼင်ႈလူင်း မၼ်းဢမ်ႇႁူႉ မၼ်းသူးတွင်းဝႃႈၼၼ်ၼႃႇ။ သႃႇထု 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 ႁႂ်ႈၶႃႈမီးငိုၼ်းမီးၶမ်းၼမ်ၼမ် ငိုၼ်းႁႂ်ႈမႃးၸူးၶႃႈၼမ်ၼမ် ငိုၼ်းႁႂ်ႈလႆမႃး ပေႃးၼင်ႇၼမ်ႉၶူင်း လူင်းမႃး ပေႃးၼင်ႇၼမ်ႉပၢင်ၼႆ။ ၵေႃႈမိူင်းတႆးၼႆႉ ၼမ်ႉပၢင်ၵေႃႈယႂ်ႇၼႃႇ ၼမ်ႉၶူင်းၵေႃႈယႂ်ႇၼႃႇ ပေႃးလႆမႃးမိူၼ်ၼၼ်တႄႉတႄႉ ဢူၺ်း ၵိၼ်သဵင်ႈလႆႈ လူမ်သဵင်ႈလႆႈၼႃႇ။ မိူဝ်ႈပၢၼ်ၽြႃးပဵၼ်ၸဝ်ႈၼႆႉ မီးသထေး သထေးၸေႃးတိၵ သထေးၸေႃးတိၵၼႆႉ လွႆတင်းလွႆၼႆႉ ပဵၼ်ငိုၼ်းပဵၼ်ၶမ်းပႅတ်ႈမူတ်းဢႃႈ။ ပေႃးလူဝ်ႇၵေႃႈ ၵႂႃႇတၵ်းမႃးၶၢႆ ၵႂႃႇတၵ်းမႃးၶၢႆ ၵႂႃႇတၵ်းမႃးၶၢႆဢႃႈ ပဵၼ်ငိုၼ်းပဵၼ်ၶမ်းမူတ်းမူတ်းဢႃႈ။ တႄႇပေႃးပိူၼ်ႈၵႂႃႇဢဝ်သမ်ႉ မၼ်းပဵၼ်လိၼ်ပႅတ်ႈဢႃႈ ပဵၼ်မၢၵ်ႇႁိၼ်ပႅတ်ႈဢႃႈ ဢမ်ႇလႆႈဢႃႈ။ ပေႃးသထေးၸေႃးတိၵ ၵႂႃႇဢဝ်ၼႆသမ်ႉဝႃႈ တင်းလွႆဢႃႈ သမ်ႉပဵၼ်ငိုၼ်းပဵၼ်ၶမ်း ပဵၼ်ၵႅဝ်ႈပဵၼ်သႅင်မူတ်းဢႃႈ ဢဝ်မႃးၶၢႆလႆႈၵူႈမဵဝ်းဢႃႈ ၼႃႈ။ မၼ်းပဵၼ်ၽီမႃႉမၼ်းၼႃႈ ၽီမႃႉ ၽီပၼ်မၼ်းၼႃႈၼေႃႈ။ သထေး မိူဝ်ႈပၢၼ်ၽြႃးပဵၼ်ၸဝ်ႈၼႆႉ မီးၵေႃႉ သထေးၸေႃးတိၵၼႃႈ သထေးလူင် လွႆတင်းလွႆၼႆႉ ပဵၼ်ငိုၼ်းပဵၼ်ၶမ်းပဵၼ်မူတ်းဢႃႈ။ ဢၼ်ၼႆႉ မိူဝ်ႈလုင်းသြႃႇၵႂႃႇပဵၼ်တပႄး ၸဝ်ႈပေႃႈသိၼ်ထမ်း ၶူးဝႃးဝုၼ်းၸုမ်ႉ လုင်းသြႃႇၵႂႃႇၶၢမ်ႇရႁၢၼ်းၵၼ်ၼၼ်ႉၼႃႈ။ လုင်းသြႃႇၵႂႃႇယူႇၵျွင်းၵႃႈတီႈ ၵျွင်းၸဝ်ႈပေႃႈသိၼ်ထမ်း ၶူးဝႃးဝုၼ်းၸုမ်ႉမၼ်း။ မိူဝ်ႈလုင်းသြႃႇၵႂႃႇယူႇၵျွင်း လုင်းသြႃႇၵႂႃႇတူၺ်းၸွမ်းၽႃၵျွင်း ထၢမ် သထေး သထေးႁႃႈပႃးၼႆႉ ၶဝ်ႁဵတ်းသင် ၶဝ်ပႆႇမၵ်းမေး။ ဢူဝ်ႈ ၽီမႃႉၶဝ်ဢိူဝ်ႈ၊ သထေးပႃးၼႆႉၼႆႉ လွႆတင်းလွႆ ပဵၼ်ငိုၼ်းပဵၼ်ၶမ်းမူတ်းဢေႃႈ၊ တၵ်းၶၢႆၵေႃႈ ဢမ်ႇသဵင်ႈလႆႈ၊ ဢဝ်မႃးၶၢႆၵေႃႈ ဢမ်ႇသဵင်ႈလႆႈဢေႃႈ။ ပေႃးပိူၼ်ႈၵႂႃႇဢဝ်တႄႉ သမ်ႉပဵၼ်လိၼ်ၼႃႇ ပဵၼ်မၢၵ်ႇႁိၼ်ၵူၺ်းဢေႃႈ။ ပေႃးလုင်းသထေးၸေႃးတိၵ ၵႂႃႇဢဝ် သမ်ႉမႃးၶၢႆၼႆႉ ပဵၼ်ငိုၼ်းပဵၼ်ၶမ်း ပဵၼ်ၵႅဝ်ႈပဵၼ်သႅင်မူတ်းဢေႃႈၼႆ တင်းလွႆၼႆႉ ဝႃႈၸိူင်ႉၼၼ်ၼႃႇ။ သထေးၼႆႉ မီးႁႃႈပႃးၼႃႇ။ သထေးတပႃး သမ်ႉမီးၼူၵ်ႉသွင်တူဝ်ၼႆႉၼႃႇ၊ ၼူၵ်ႉသွင်တူဝ်ၼႆႉၵေႃႈ မႃးၶႆႇပၼ် ပဵၼ်သႅင်ၵူႈဝၼ်း ၵူႈဝၼ်းဢႃႈ။ ၵႂႃႇၵၢပ်ႈမႃး ႁိုဝ် မႃးၶႆႇပၼ် ဢဝ်ဢွၵ်ႇမႃးတႄႉ ၼူၵ်ႉဢွၵ်ႇမႃးပၼ်တႄႉ မၼ်းၵေႃႈၵိၼ်သဵင်ႈ လူမ်သဵင်ႈလႆႈ ၵႃႈ သထေးတပႃးပဵၼ်ၼူၵ်ႉ။ လုင်းသြႃႇယင်းထၢႆႇထပုင်ႇမႃး ပေႃးပီႈၼွင်ႉၶဝ်ၶႂ်ႈႁၼ်ၵေႃႈ တၢင်ႇဝၼ်းလဵဝ်မႃးၼႄ။ သထေးႁႃႈပႃးၼႆႉ မီးတီႈၵျွင်းၸဝ်ႈပေႃႈသိၼ်ထမ်း ၶူးဝႃးဝုၼ်းၸုမ်ႉ ပုၼ်ႉၼႃႇ။ လုင်းသြႃႇၵေႃႈ ၵႂႃႇယွၼ်းႁူမ်ႈပႃႇရမီႇၸဝ်ႈႁဝ်းႁေ ၵႂႃႇပဵၼ်ရႁၢၼ်းတီႈပုၼ်ႉ ၼႆႉ တေႃႈလဵဝ်ၼႆႉ ထၢၵ်ႈမႃးၶိုၼ်းၼႃႇ မိူဝ်ႈတိုၵ်ႉယူႇၵႃႈပုၼ်ႉၼႃႇ တူၺ်းၼႃႇ။ ပေႃးႁဵတ်းတၢင်းလီၼႆႉ ၽီၸွႆႈၼႃႇ၊ ပေႃးႁဵတ်းတၢင်းလီၼႆႉ ၽီမႃႉ။ တီႈလုင်းသြႃႇၼႆႉၵေႃႈ မီးမုၼ်ၸဝ်ႈလူင်ႁဵတ်းမႃးဝႆႉ ပဵၼ်ၶႅပ်းတွင်းၼႃႇ၊ လူၵိၼ်ၼူမ်းမႅဝ်းဢႃႈ။ ဢၼ်ၼႆႉၵေႃႈ ပေႃးသွင်ႇၼႆၵေႃႈ ႁၵ်ႉၵၼ်ၼႃႇ ပဵၼ်မဵတ်ႉတႃႇၼႃႇ ပဵၼ်ၶႅပ်းတွင်း။ ပေႃးၶႂ်ႈသွင်ႇၵေႃႈမီး။ ၸဝ်ႈသြႃႇဝႃႈ ပေႃးပိူၼ်ႈသိုဝ်ႉၼႆ ငိုၼ်းဢၼ်ပိူၼ်ႈမႃးသိုဝ်ႉၼႆႉၼႃႇ ၸဝ်ႈသြႃႇတေႁဵတ်းၵျွင်းၼႆဝႃႈ။ ပေႃးၽႂ်ၶႂ်ႈလႆႈၵေႃႈ ႁႂ်ႈသင်ႇမႃးၼႃႇ၊ ပေႃးၽႂ်ၶႂ်ႈလႆႈၵေႃႈ သင်ႇမႃးတီႈလုင်းသြႃႇၼႆႉ။ လူၵိၼ်ၼူမ်းမႅဝ်းၼႃႇ ပဵၼ်ၶႅပ်းတွင်း ၶႅပ်းယႂ်ႇၵႄႈ ၶႅပ်းယႂ်ႇ မူၼ်းတလုမ်ႉဢႃႈ။ မီးႁူ ႁွႆႈၶေႃးၵေႃႈလႆႈ မီးၵႃႇထႃႇတင်းသွင်ၽၢႆႇ ၵႃႇထႃႇလူၵိၼ်ၼူမ်းမႅဝ်းၼႃႇၶႃႈ။ မီးထႅင်ႈ ၸဝ်ႈဝေႇသ ၼႃႇ ၸဝ်ႈဝေႇသသုဝုၼ်ႇၼ ဝေႇသသုဝုၼ်ႇၼၼႆႉ သထေးလူင် ၵႃႈပဵၼ်ငိုၼ်းၶမ်းၵႅဝ်ႈသႅင် ၼိူဝ်လိၼ်ၼိူဝ်ၼမ်ႉၼႆႉ ၸဝ်ႈပဵၼ်ၸဝ်ႈၶွင်မၼ်း မၼ်းၸဝ်ႈမီးၼမ်ႁႂ်ႈပိူၼ်ႈဢႃႉ။ ပေႃးၽႂ်ၵူဝ်းၵႂၢႆႇၸဝ်ႈ ပေႃးၽႂ်ဝႆႈၸဝ်ႈ ပေႃးၽႂ်ၼပ်ႉထိုဝ်ၸဝ်ႈ ပေႃးယူႇသေၼပ်ႉထိုဝ်လီလီငၢမ်းငၢမ်း ၼႃႇ မၼ်းၸဝ်ႈၵေႃႈမႃးပၼ် မီးငိုၼ်းမီးၶမ်း ၵိၼ်သဵင်ႈလူမ်ႇသဵင်ႈ ၼႃႇ ၵႃႇထႃႇၵေႃႈ လုင်းသြႃႇတေပၼ်ၸွမ်း ပဵၼ်ၵႂၢမ်းဝႆႈၼႃႇ ယၢဝ်း ၵႃႇထႃႇဢမ်ႇယၢဝ်း ဝႃႈၸဵတ်းၵမ်းၼႃႇ ၵႃႇထႃႇဝႆႈၸဝ်ႈဢၼ်ငိုၼ်းၼမ်ၶမ်းၼမ်ႁႂ်ႈပိူၼ်ႈၼႆႉဝႃႈ ဢိတိပိ သေႃး ၽၵဝႃႇ ယမရႃႇၸႃႇၼေႃး ထဝေႇသုဝၼ်ႇၼေႃး မရၼင်ႇ သုၶင်ႇ ဢရႁင်ႇ သုၵတေႃး ၼမေႃး ပုတ်ႉထႃႇယ ဝႃႈၸိူင်ႉၼႆၵူၺ်း ဝႃႈၸဵတ်းၵမ်း။ ၸဝ်ႈၼႆႉၼႆႉ ဢမ်ႇထဝ်ႈဢမ်ႇတၢႆသေပွၵ်ႈၼႃႇ ဢမ်ႇထဝ်ႈဢမ်ႇတၢႆသေပွၵ်ႈ။ တီႈၸဝ်ႈယူႇၼႆႉ မီးမွၵ်ႇဢမ်ႇထဝ်ႈဢမ်ႇတၢႆၼႃႇ မွၵ်ႇဢမ်ႇထဝ်ႈဢမ်ႇတၢႆ။ ၸဝ်ႈၶုၼ်ၽီပႃးၼႆႉၵေႃႈ ဢမ်ႇထဝ်ႈဢမ်ႇတၢႆသေပွၵ်ႈၼႃႇ မီးငိုၼ်းၼမ်ၶမ်းၼမ် ငိုၼ်းတၵႃႇငိုၼ်း ၶမ်းတၵႃႇၶမ်းၼႆႉ ၸဝ်ႈဢုပ်ႉပိူင်ႇမူတ်း။ ပေႃးၽႂ်ၵူဝ်းၵႂၢႆႇၸဝ်ႈႁဝ်း ပေႃးၽႂ်ဝႆႈၸဝ်ႈႁဝ်း ပေႃးၽႂ်ၵိူဝ်းလီၸဝ်ႈႁဝ်းၼႆၵေႃႈ ၸဝ်ႈၵေႃႈမႃး ၵေႃႉၼၼ်ႉပဵၼ်သထေးၼႃႇ။ မိူဝ်ႈပၢၼ်ၽြႃးပဵၼ်ၸဝ်ႈၼႆႉ မီးပွၵ်ႈ မီးၼၢင်းယိင်းၵေႃႉ ၶုၼ်ႁေႃၶမ်းမၼ်းၸႂ်ႉၵႂႃႇလူႇသင်ႇၵၢၼ်း 1000 ၸုမ်ႇ ၵႂႃႇလူႇသင်ႇၵၢၼ်း 1000 ၸုမ်ႇ။ မၼ်းၼၢင်းသမ်ႉဝႃႈ ဢူဝ်း ၽၢႆႇၼႂ်း 2-3 ဝၼ်းၼႆႉ ၽႂ်တေတၼ်းတေႃးပၼ်ၼႃႇ သင်ႇၵၢၼ်း 1000 ၸုမ်ႇၼႆႉ တေၵႂႃႇၸၢင်ႈၽႂ်တေႃးၼႆ။ မၼ်းၼၢင်းၶီၸႂ် ၼင်ႈႁႂ်ႈဝႆႈၽြႃး ၼင်ႈႁႂ်ႈၽႃႇဝၼႃႇ ၼင်ႈၵမ်ႇမထၢၼ်းႁႂ်ႈဝူၼ်ႉတူၺ်း။ မၼ်းၸဝ်ႈၸင်ႇတိူင်ႇ ၸဝ်ႈလီၽီမျၢတ်ႈဢိူဝ်ႈ ၸွႆႈၶႃႈ ၸဝ်ႈမုၼ်ယႂ်ႇၶုၼ်ႁေႃၶမ်း ႁႂ်ႈၶႃႈၵႂႃႇလူႇသင်ႇၵၢၼ်း 1000 ၸုမ်ႇၼႆႉ ၶႃႈတေၵၢဝ်ႇၵႃႈလႂ်ၼႆ။ ၵမ်းၼႆႉ ပေႃးၵၢင်ၶိုၼ်းမႃးၼႆႉ မၼ်းၼွၼ်း မၼ်းၵေႃႈၼင်ႈတြႃး ဢဝ်ၸႂ်ၼႆႉၵႂႃႇၸပ်းဝႃႈ လူႇလႆႈလူႇသင်ႇၵၢၼ်း 1000 ၸုမ်ႇ တေၵၢဝ်ႇၵႃႈလႂ်ၼႆ။ မိူဝ်ႈၵၢင်ၶိုၼ်းၼၼ်ႉၼႃႇ ၵၢင်ၶိုၼ်းၼႆႉ ၸဝ်ႈထၢဝ်ႉဝေႇသုဝၼ်ႇၼႆႉ ပေႃးၵၢင်ၶိုၼ်းၼႆႉ ၸဝ်ႈႁဝ်း ၽႂ်ႁႅင်းၵေႃႈ ၸဝ်ႈႁူႉၼႃႇ။ ၸဝ်ႈၵေႃႈမႃးႁၼ်ဝႃႈ ဢိူဝ်ႈ ဢၢႆႈၼၢင်းဢိူၺ်း မႂ်းယႃႇပေမႆႈၸႂ် ၵဝ်တေၸွႆႈမႂ်းၵူၺ်း။ ယႃႇပေဝႃႈလူႇ 1000 ၸုမ်ႇဢႃႈ လူႇ 10000 ၸုမ်ႇၵေႃႈလႆႈဢိူဝ်ႈ ဝႃႈၸိူင်ႉၼၼ်။ မၼ်းၼၢင်းၵေႃႈဝႃႈ ဢေႃႈ ၸူမ်းၶႃႈ ၸူမ်းၶႃႈ။ ပေႃးၼၼ်ၵေႃႈ ၶႃႈၸူမ်းၶႃႈ ၸဝ်ႈႁဝ်း ၸဝ်ႈႁဝ်းသမ်ႉမီးၸိုဝ်ႈဝႃႈႁိုဝ်။ ၸဝ်ႈၵေႃႈဝႃႈ ၸဝ်ႈၵေႃႈလၢတ်ႈၼႄ ၸဝ်ႈၶုၼ်ၽီပႃးၼႆႉၼႃႇ မိူင်းၼေႇပၢၼ်းၵေႃႈ ပိူၼ်ႈၵူဝ်းၵႂၢႆႇ၊ မိူင်းၵျႃႇပၢၼ်ႇၵေႃႈ ပိူၼ်ႈၵူဝ်းၵႂၢႆႇ၊ မိူင်းဢိၼ်းတီးယႃးၵေႃႈ ပိူၼ်ႈၵူဝ်းၵႂၢႆႇ၊ မိူင်းၶႄႇၵေႃႈ ပိူၼ်ႈၵူဝ်းၵႂၢႆႇ၊ မိူင်းထႆးၵေႃႈ ပိူၼ်ႈၵူဝ်းၵႂၢႆႇၼႃႇ။ မီးၵႃႇထႃႇဝႆႈ ပေႃးလႆႈဝႆႈၼႆႉ ပဵၼ်သထေးၼႃႇ၊ ပေႃးၵူဝ်းၵႂၢႆႇၼႆႉ ပဵၼ်သထေးၼႃႇ၊ ၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ငိုၼ်းၼႆႉ ၸႂ်ႉဢမ်ႇသဵင်ႈလႆႈၼႃႇ။ ၵမ်းၼႆႉ ဢၼ်တီႈမႄႈယိင်းၶဝ်ပၢႆႉၶေႃးႁႂ်ႈၼႆႉၼႃႇ ၽႅၼ်ႇပၢႆႉၶေႃးၼၼ်ႉ ပေႃးထိုင်ၵႂႃႇမိူဝ်ႈၽုၵ်ႈမႃးၼႆႉ မၼ်းၼၢင်းၵေႃႈပႆၵႂႃႇတီႈတေလူႇတေတၢၼ်းၼၼ်ႉ ပိူၼ်ႈၵေႃႈဝႃႈ ဢိူဝ်ႈ ၶုၼ်ႁေႃၶမ်းၸႂ်ႉမႃးလူႇသင်ႇၵၢၼ်း 1000 ၸုမ်ႇ မႂ်းဢဝ်မႃးၸုမ်ႇလဵဝ်ဢိူဝ်ႈ မႂ်းတေႁိုဝ်။ မၼ်းၼၢင်းၵေႃႈယုမ်ႉႁေဝႃႈ ၶႃႈႁဝ်းတေလူႇႁႅင်းၸေးတင်းႁဵင် ၶႃႈႁဝ်းတေလူႇႁႅင်းၸေးတင်း 1000 ၸုမ်ႇၶႃႈ ဝႃႈၸိူင်ႉၼၼ်။ ပိူၼ်ႈၵေႃႈပၼ်ၶဝ်ႈၵႂႃႇ ပေႃးၵႂႃႇလူႇၼႆၵေႃႈ မၼ်းၼၢင်းၵေႃႈ ဢထိထၢၼ်ႇဝႃႈ သႃႇထု ၸဝ်ႈၶုၼ်ၽီဢိူၺ်း မိူဝ်ႈလဵဝ်ၼႆႉ ၶႃႈတေလူႇသင်ႇၵၢၼ်း 1000 ၸုမ်ႇ ၸဝ်ႈမႃးၸွႆႈၶႃႈ ႁႂ်ႈၶႃႈလႆႈလူႇၸေးၵူႈပႃး ၵူႈပႃးတင်း 1000 ပႃးသေၵမ်းၶႃႈၼႆ။ မၼ်းဢဝ်ၽႃႈဢၼ်တီႈပၢႆႉၶေႃးၵၼ်ၼႆႉ ဢဝ်လူင်းမႃးသႂ်ႇတီႈသင်ႇၵၢၼ်း မၼ်းၵေႃႈဢဝ်မိုဝ်းႁုတ်ႈ တီႈၼႆႈ ဝၢင်းႁုတ်ႈၼိုင်ႈၵမ်းၼႆႉ ပဵၼ်သင်ႇၵၢၼ်းၼိုင်ႈၸုမ်ႇ မၼ်းၵေႃႈယုၵ်ႉလူႇ လႄႈၵေႃႈႁုတ်ႈဢွၵ်ႇမႃးထႅင်ႈ လႆႈသင်ႇၵၢၼ်းၼိုင်ႈၸုမ်ႇ လႄႈၵေႃႈလူႇထႅင်ႈ လႄႈၵေႃႈႁုတ်ႈဢွၵ်ႇမႃးထႅင်ႈ လႆႈသင်ႇၵၢၼ်းထႅင်ႈၸုမ်ႇ မၼ်းၵေႃႈလူႇထႅင်ႈ ႁုတ်ႈႁႂ်ႈလူႇ ႁုတ်ႈႁႂ်ႈလူႇၼၼ်ႉၼႃႇ ၽႅၼ်ႇဢၼ်ပၢႆႉၶေႃးၵၼ်ၼႃႇ လူႇလႆႈတင်း 1000 ၸုမ်ႇဢႃႈ။ ၼႃႇ လူႇလႆႈ 1000 ၸုမ်ႇ။ လူႇတင်းၸေးၵူႈပႃးၼႃႇ ရႁၢၼ်း 1000 ၼႆႉ ပေႃးလႆႈလူႇၸေးၼႆၵေႃႈ မၼ်းၼၢင်းၵေႃႈ ၶုပ်းဝႆႈ၊ ပေႃးၶုပ်းဝႆႈယဝ်ႉၵေႃႈ ပိူၼ်ႈၵေႃႈ ႁေႃးပၼ်ၽွၼ်း၊ မၼ်းၼၢင်းၵေႃႈ ယၢတ်ႇၼမ်ႉ။ ၵမ်းၼႆႉ ၶုၼ်ႁေႃၶမ်း ၸင်ႇမႃးယုၵ်ႉမိုဝ်းဝႆႈမၼ်းဝႃႈ ဢေႃႈ မႂ်းၼၢင်းၼႆႉ ပဵၼ်ၵူၼ်းလီဢိူဝ်ႈၼႆ၊ မႂ်းၼၢင်းၼႆႉ ပဵၼ်သူႇတေႃႇၵွင်းဢိူဝ်ႈၼႆ။ မုၼ်ယႂ်ႇၶုၼ်ႁေႃၶမ်း ယွၼ်းထၢမ်မႂ်းၼၢင်းလူး၊ မႂ်းၼၢင်းႁဵတ်းႁိုဝ်လႄႈ လူႇလႆႈသင်ႇၵၢၼ်းတင်း 1000 ၸုမ်ႇလႃႇ။ ႁဝ်းၸဝ်ႈႁေႃၶမ်း ယိၼ်းၸူမ်းၸွမ်းတႃႇၼ မႂ်းၼၢင်းလႆႈလူႇၼႆႉ လၢတ်ႈၼႄႁဝ်းၸဝ်ႈၸွင်ႇလႆႈၼႄ။ ၼၢင်းၵေႃႈဝႃႈ လႆႈၶႃႈဢေႃႈ၊ ပေႃးၸဝ်ႈမုၼ်ယႂ်ႇၶုၼ်ႁေႃၶမ်းႁဝ်း ၶႂ်ႈႁူႉၵေႃႈ ၶႃႈတေလၢတ်ႈၼႄၶႃႈဢေႃႈ။ ၵမ်းၼႆႉ မၼ်းၸင်ႇလၢတ်ႈၼႄဝႃႈ မိူဝ်ႈၸဝ်ႈမုၼ်ယႂ်ႇၶုၼ်ႁေႃၶမ်း ႁႂ်ႈလူႇသင်ႇၵၢၼ်း 1000 ၸုမ်ႇၼၼ်ႉ ၶၢဝ်းတၢင်း 3 ဝၼ်းၵူၺ်း ပိူၼ်ႈတေတၼ်းတေႃး၊ ၶႃႈတေၵႂႃႇသိုဝ်ႉၵေႃႈလႂ်၊ ၽႂ်တေတေႃးပၼ်ၶႃႈ၊ ၶႃႈဝူၼ်ႉၵေႃႈဢမ်ႇလႆႈ ၸဵၼ်းၸႃးၵေႃႈဢမ်ႇပွင်ႇ၊ ၶႃႈၵေႃႈၼင်ႈဝႆႈၽြႃး ၼင်ႈတြႃး ၼင်ႈသမႃႇထိ ၽႄႈမဵတ်ႉတႃႇ၊ ၶႃႈၵေႃႈတိူင်ႇႁႃၶုၼ်ၽီၶုၼ်သၢင် ၸဝ်ႈလီၽီမျၢတ်ႈတင်းလၢႆဢိူဝ်ႈ။ ၵေႃႈမီးၸဝ်ႈၶုၼ်ၽီပႃးၼိုင်ႈ မၼ်းၸဝ်ႈၸင်ႇမႃးလၢတ်ႈဝႃႈ ဢေး ၼၢင်းဢိူၺ်း၊ မႂ်းယႃႇပေၶီၸႂ်၊ တႃႇတေလူႇသင်ႇၵၢၼ်း 1000 ၸုမ်ႇၼၼ်ႉ ယႃႇပေဝႃႈ 1000 ၸုမ်ႇလႃႈ၊ 10000 ၸုမ်ႇၵေႃႈလူႇလႆႈဢိူဝ်ႈ၊ ၵဝ်တေၸွႆႈမႂ်း။ ၸဝ်ႈၶုၼ်ၽီၼၼ်ႉ လၢတ်ႈၸိူင်ႉၼႆဢိူဝ်ႈ။ ၸဝ်ႈၶုၼ်ၽီပႃးၼၼ်ႉၵေႃႈ ၸိုဝ်ႈဝႃႈ ထၢဝ်ႉဝဵတ်ႉသုဝၼ်း ၼႆဢိူဝ်ႈ။ ၵမ်းၼႆႉ မၼ်းၼၢင်းၵေႃႈ လၢတ်ႈၼႄၸဝ်ႈမုၼ်ယႂ်ႇၶုၼ်ႁေႃၶမ်း၊ ၸဝ်ႈမုၼ်ယႂ်ႇၶုၼ်ႁေႃၶမ်း ၸင်ႇႁႅၼ်းမွၵ်ႇယႃႈၶဝ်ႈတႅၵ်ႇ တိူင်ႇဝႆႈႁႃၸဝ်ႈၶုၼ်ၽီလူင် ထၢဝ်ႉဝဵတ်ႉသုဝၼ်းၼၼ်ႉ။ ၶုၼ်ၽီ ထၢဝ်ႉဝဵတ်ႉသုဝၼ်းၼႆႉ ပေႃးၽႂ်လႆႈဝႆႈ ပေႃးၽႂ်တိူင်ႇႁႃ ပေႃးၽႂ်ဝႆႈႁႃ သတ်ႉထႃႇ ၽိူၵ်ႇၸိုၼ်ႈၶၢဝ်သႂ် တႄႉတႄႉ ပေႃးၼႆ ၸဝ်ႈႁဝ်းၵေႃႈ မႃးပၼ်ႁႂ်ႈ ဢလူဝ်ႇၼၼ်ႉ ပႄႉၸုင်ႇၵူႈမဵဝ်းၵူႈမဵဝ်းၼႃႇ၊ မီးငိုၼ်းမီးၶမ်း ၵိၼ်သဵင်ႈလူမ်ႇသဵင်ႈၼႃႇ၊ မီးငိုၼ်းမီးၶမ်း ၵိၼ်သဵင်ႈလူမ်ႇသဵင်ႈၼႃႇ။ လွတ်ႈၼမေႃးတသ်သ သၢမ်ၵမ်း ႁေၵေႃႈ လွတ်ႈဝႃႈ ၼမေႃးတသ်သ သၢမ်ၵမ်းၵေႃႈ လွတ်ႈ ဢိတိပိ သေႃး ၽၵဝႃႇ ယမရႃႇၸၼေႃး ထၢဝ်ႉဝဵတ်ႉသုဝၼ်ႇၼေႃး မရၼင်ႇ သုၶင်ႇ ဢရႁင်ႇ သုၵတေႃး ၼမေႃး ပုတ်ႉထႃႇယ ဝႃႈၸိူင်ႉၼႆ။ ဝႃႈၸဵတ်းၵမ်းၵေႃႈလႆႈ ဝႃႈၵဝ်ႈၵမ်းၵေႃႈလႆႈၼႃႇ၊ ဝႃႈႁႂ်ႈၼၼ်ႉ တိူင်ႇႁႃၸဝ်ႈႁဝ်းၼႃႇ။ ၸဝ်ႈႁဝ်းၼႆႉ မီးငိုၼ်းမီးၶမ်းၼမ်လိူဝ်ပိူၼ်ႈၼႃႇ၊ မီးငိုၼ်းမီးၶမ်းၼမ်လိူဝ်ပိူၼ်ႈ။ ၸဝ်ႈႁဝ်းၼႆႉ ဢမ်ႇထဝ်ႈဢမ်ႇတၢႆသေပွၵ်ႈၼႃႇ ၼႂ်းသိုဝ်ႈပိုၼ်းၼႃႇ။ ဢၼ်ၼႆႉ ပိုၼ်းဢၼ်ၼႆႉ မီးၼႂ်းပိတၵၢတ်ႈသၢမ်ၵွင်ၼႃႇ၊ မီးၼႂ်းပိုၼ်းပိတၵၢတ်ႈသၢမ်ၵွင် မႃးၸွမ်းပိုၼ်းၽြႃးပဵၼ်ၸဝ်ႈၼႃႇ။ ပေႃးၽႂ်ၶႂ်ႈလူႇၶႂ်ႈဝႆႈၼႆၵေႃႈ လူဝ်ႇလႆႈႁႃလူႇႁႃဝႆႈ။ ပေႃးၽႂ်ၶႂ်ႈမႃးသိုဝ်ႉဢဝ်ပူႇၸႃႇတီႈလုင်းသြႃႇၼႆၵေႃႈ မီးဢိူဝ်ႈၼႃႇ၊ ၸိူဝ်းၼႆႉၵေႃႈမီးဢိူဝ်ႈ။ ဢၼ်ၼႆႉလႆႈပူႇၸႃႇဢဝ်ၼႃႇ။ ဢၼ်ၼႆႉၵေႃႈ ပိူၼ်ႈဝႃႈ ၽၢႆႇမီးငိုၼ်းမီးၶမ်းၼႆၼေႃႈ၊ ၽၢႆႇမၢၵ်ႈၽၢႆႇမီးၼေႃႈ။ ၸင်ႇဝႃႈ လူဝ်ႇႁဵတ်းတၢင်းလီၼႃႇ၊ ၵူၼ်းႁဝ်းၼႆႉ လူဝ်ႇႁဵတ်းတၢင်းလီ။ ႁဵတ်းတၢင်းလီၼႆႉ ၽီၵေႃႈၵျိူၵ်ႈ ၵူၼ်းၵေႃႈၵျိူၵ်ႈၼႃႇ။ တူၺ်းပၼ်မၢႆၽူင်းၵေႃႉၼႆႉၵွၼ်ႇ။ 0992692052။ ဢၼ်ၼႆႉ မၼ်းမီးသုၼ်မၼ်းလႄႈ၊ သုၼ်ၼႆႉ ပိူၼ်ႈႁႂ်ႈမီးတူဝ်လဵဝ်ၵူၺ်း။ 0914830595။ ဢၼ်ၼႆႉၵေႃႈ မီးသုၼ်လႄႈၼႃႇ။ ၸႂ်ထိုင်ႁူၺ်ႈလဝ်းၼႃႇ၊ 0992541648 ၼႃႇ။ ၸႂ်ႉၵႂႃႇလႃႈ ၸႂ်ႉၵႂႃႇလႃႈၼႃႇ။ ပေႃးမီးငိုၼ်းၵေႃႈ သိုဝ်ႉမႂ်ႇၼႃႇ။ ၸႂ်ႉၵႂႃႇၼႆႉၵွၼ်ႇၼႃႇ။ ၵဵပ်းငိုၼ်းႁွမ်ငိုၼ်းၼႃႇ၊ မီးငိုၼ်းၼမ်ၵေႃႈ သိုဝ်ႉမႂ်ႇ။ ၼႆႉ တူၺ်းပၼ်ၼႃႇ ၼႃႇ ပေႃးမီးပီႈၼွင်ႉၶဝ်။ ၵမ်းၼႆႉၵေႃႈ မိူဝ်ႈၼႆႉပဵၼ်ဝၼ်းသိၼ်ဝၼ်းထမ်း ဝၼ်းၵမ်းတေထိုင်လိူၼ် 3 မူၼ်းဢႃႉ 12 မူင်းဢႃႉ။ ပေႃးၼႆ ပေႃႈသြႃႇၵေႃႈ ယွၼ်းၽၢတ်ႇ ပေႃႈမႄႈပီႈၼွင်ႉၶဝ်ၵွၼ်ႇ ၵႃႈၼႆႉၵွၼ်ႇၼႃႇ။ မႃးၽုၵ်ႈ ႁူပ်ႉၵၼ်မႂ်ႇ မိူဝ်ႈၼႆႉၵၼ်ၼႆႉၵၼ်ၼႃႇ။ မႂ်ႇသုင်ၶႃႈ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉ ၵူႈၵေႃႉၵူႈၵူၼ်းၶႃႈ။ ႁႂ်ႈမႂ်ႇသုင် ႁႂ်ႈၶိုၼ်ႈယႂ်ႇမႂ်ႇသုင် ႁႂ်ႈယူႇလီၵိၼ်ဝၢၼ် ႁႂ်ႈမီးငိုၼ်းမီးၶမ်းၼမ်ၼမ်ၶႃႈ။ ႁႂ်ႈပဵၼ်သထေးလူင် ၵူႈၵေႃႉၵူႈၵူၼ်းၶႃႈ။ ႁႂ်ႈမီးမၢႆၽူင်းလီ ၵႂႃႇလႂ်ပႆလႂ် ႁႂ်ႈၵႂႃႇလီမႃးလွတ်ႈ ၵႂႃႇႁွတ်ႈမႃးထိုင် ၽေးၵၢင်းယၢၼ်ၵၢင်း ႁႂ်ႈလႆႈမီးတူဝ်ၶျၢမ်းသႃႇ ၸႂ်ၶျၢမ်းသႃႇၵၼ်ၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။